ပၢၵ်ႇၽဝ မိုၼ်ႇၽဝ ႁဵင်ၽဝ သႅၼ်ၽဝ ၽဝၵူၼ်းၼၼ်ႉ တေမႃးလႆႈၼိုင်ႈၸၢတ်ႈၼိုင်ႈပၢၼ်။ ႁဵတ်းမႃးၵိူတ်ႇပဵၼ်ၽဝၵူၼ်းယဝ်ႉၼႆႉ မီးႁူသွင်ၶွၼ် တႃသွင်ၶွၼ် မိုဝ်းသွင်ၶွၼ် တိၼ်သွင်ၶွၼ် ဢင်ႇၵႃႇလၵ်ႉၶၼႃႇ ပၵ်းပိူင်ႁၢင်ႈၽၢင်ပုင်ႇၸၢၼ်ႇ ၵူၼ်းၵေႃႉၼိုင်ႈၼႆႉ တဵမ်တဵမ်ထူၼ်ႈထူၼ်ႈ။ ภาวะต่างๆ ร้อยภาวะ พันภาวะ หมื่นภาวะ แสนภาวะ ล้านภาวะ ภาวะที่ได้เวียนว่ายตายเกิดมาจนนับไม่ถ้วนนั้น โอกาสที่จะได้มีภาวะมาเกิดเป็นคนนั้น ไม่ใช่มีโอกาสได้บ่อยครั้งนัก ในโอกาสที่จะได้มาเกิดเป็นคนนั้น เมื่อมาเกิดเป็นคนแล้ว ได้อาการครบ 32 ประการ มีมือสองข้าง เท้าสองข้าง หูสองข้าง ตาสองข้าง อย่างนี้ หรือมีอวัยวะครบถ้วนอย่างนี้ เป็นเรื่องที่ไม่ใช่เรื่องง่ายๆ ไม่ใช่เรื่องที่จะเป็นไปอยู่เสมอได้ง่ายๆ ဢၼ်ၼႆႉ မီးဢင်ႇၵႃႇလၵ်ႉၶၼႃႇ ပၵ်းပိူင်ၸိူင်ႉၼႆသေၼႆႉ သမ်ႉလႆႈမႃးၵိူတ်ႇပဵၼ်ၸၢဝ်းၶိူဝ်းၵူၼ်း ပိုင်ႈဢိင်ၵူဝ်းၵႂၢႆႇၼႆႉ ပုတ်ႉထယရၼ ထမ်ႇမယရၼ သင်ႇၶယရၼ ယရၼ သၢမ်ပိူင်သၢမ်ပႃး မီးၵၢၼ်မီးၵျွင်း ၶိုၼ်ႈၵျွင်းလွင်းမွၵ်ႇ ဝႆႈသႃ လူႇတူဝ်ႇလူႇတၢၼ်း ရႁၢၼ်းသင်ႇၶႃႇ မုၼ်ၸဝ်ႈ ၸဝ်ႈသၢင်ႇ ၸဝ်ႈၸၢင်းၶဝ်ၼႆႉ မႃးပဵၼ်ႁႅင်းၵူၼ်းမဵဝ်းၶိူဝ်းၼၼ်ႉ။ ได้เกิดมาเป็นคน ได้เกิดมาเป็นมนุษย์แล้ว โอกาสที่จะได้มาพบพระพุทธศาสนา ได้มาทำบุญให้ทานรักษาศีล ประพฤติปฏิบัติธรรมในพุทธศาสนานั้น ก็เป็นโอกาสที่ยากยิ่งกว่านั้นขึ้นไปอีก ပဵၼ်ၵူၼ်းၶိူဝ်းၼႆႉသေ ယၢမ်းၼၼ်ႉ တိၼ်ၸႃႇပူႇႁဵတ်းမႃး ယႃႉႁဵတ်းဝႆႉ ၸဵမ်လဵၵ်ႉၸဵမ်လႅင် ဢွၼ်ၶိုၼ်ႈၵျွင်းၼွင်းမွၵ်ႇ ဝႆႈသႃမႃးၼႆႉ ပေႃးဝႃႈဢမ်ႇမီးၵၢၼ်မီးၵျွင်းၼႆၵေႃႈ ဢမ်ႇမေႃယူႇမေႃသဝ်းၼႆႉ ပေႃးဝႃႈဢမ်ႇမီးတူႉမီးၽႃႉၶဝ်ၸဝ်ႈၼႆၵေႃႈ သမ်ႉဢမ်ႇမေႃယူႇမေႃသဝ်းၼင်ႇၵဝ်ႇၼႆႉ ႁွတ်ႈထိုင်မႃးၵႃႈၼၼ်ႉ ပေႃးဝႃႈၸၼ်ႉႁဝ်းၼႆႉဝႃႈ ပဵၼ်ၵူၼ်းမီးၵႃႈမီးၶၼ်ယဝ်ႉ။ เกิดมาเป็นมนุษย์แล้ว ได้มีโอกาสที่ได้พบพุทธศาสนา ได้มีวัดมีวาขึ้นมา มีพระเจ้าพระสงฆ์ขึ้นมา แล้วเราได้กราบได้ไหว้ได้ทำบุญนั้น นั่นก็เป็นเรื่องที่ยากอย่างยิ่ง ပဵၼ်ၵူၼ်းၸိူင်ႉၼင်ႇၼႆၼႆႉ ၵႃႈၶၼ်မၼ်းယင်းယႂ်ႇသေ ပဵၼ်ၽီ ၵႃႈၶၼ်မၼ်းယႂ်ႇသေ ပဵၼ်သၢင်ၼႃႇ။ ၵႃႈၶၼ်ၵူၼ်းၼႆႉ ဢမ်ႇမီးဢၼ်တႅၵ်ႈဢၼ်တဵင်ႈဢၼ်ၼိူဝ်မိူၼ်လႂ်ၼႆႉ။ ၼိုင်ႈ ၽြႃးပဵၼ်ၸဝ်ႈ၊ သွင် ဢရိယသင်ႇၶႃႇၶဝ်ၸဝ်ႈၼႆႉ၊ သၢမ် ၵူၼ်း၊ သီႇ ၽီ ႁႃႈ သၢင်။ ၼႆႉလႄႈ ၵူၼ်းႁဝ်းၼႆႉ ပဵၼ်ထီႉသၢမ်ၼႆႉ၊ သီႇ ပဵၼ်ၽီ၊ ႁႃႈ ပဵၼ်သၢင်ၼႆႉ။ ၵူၼ်းၼႆႉ ၵႃႈၶၼ်မၼ်းယင်းယႂ်ႇသေ ၽီသေသၢင်။ ပေႃးဝႃႈဢမ်ႇမီးၵူၼ်းၵေႃႉၼၼ်ႉ မၼ်းၼႆႉၸိုင် ၽီ ၽြႃးပဵၼ်ၸဝ်ႈ ဢၼ်ဝႃႈၼၼ်ႉ ဢမ်ႇၸၢင်ႈဢဝ်သင်ႁဵတ်းၼႆႉ၊ ပိတ်ႉၸိၵပုတ်ႉထၸဝ်ႈ ဢၼ်ဝႃႈၵေႃႈ ဢမ်ႇၸၢင်ႈဢဝ်သင်ႁဵတ်း၊ ဢၵ်ႉၵသႃႇဝၵ်ႈ မႁႃႇသႃႇဝၵ်ႈ ဢၼ်ဝႃႈၼၼ်ႉၵေႃႈ ဢမ်ႇၸၢင်ႈဢဝ်သင်ႁဵတ်းၼႆၵေႃႈ ၼႂ်းၵႃႈၸဝ်ႈဢၼ် လိူဝ်လွၼ်ႉတွၼ်းၵႄႈႁူႉလိူဝ်ၼႆႉ ၽီသၢင်တင်းၵူၼ်းသီႇၸဝ်ႈၼႆႉၼႆၸိုင် ဢဝ်ၵူၼ်းၼႆႉႁဵတ်းလႄႈ ပဵၼ်မႃးဝႆႉၼင်ႇၵဝ်ႇ။ ทีนี้ความที่ได้มาเกิดเป็นคนนั้นน่ะ มันยังดีกว่าความที่ได้ไปเกิดเป็นเทวดาและไปเกิดเป็นพรหมเสียอีก เมื่อเรียงลำดับตามความสำคัญแล้ว ความได้เกิดเป็นพระพุทธเจ้านั้นเป็นสุดประเสริฐ ถัดมาก็เป็นพระปัจเจกพุทธเจ้า ถัดมาก็เป็นอัครสาวก มหาสาวก และสาวก อริยเจ้าทั้งหลาย ถัดมาก็คือความเป็นมนุษย์ ถัดมาก็คือความเป็นเทวดา ถัดไปสุดท้ายก็คือความเป็นพรหม เพราะฉะนั้นความเป็นมนุษย์เนี่ย มันดีกว่าความเป็นเทวดาและความเป็นพรหมเสียอีก มีอันดับก่อนๆ แต่ว่าแม้แต่พระพุทธเจ้านั้นก็เริ่มจากความเป็นคนนี่เอง พระปัจเจกพุทธเจ้าก็เริ่มจากความเป็นคนนี่เอง พระอัครสาวกมหาสาวกหรือปกติสาวกอริยเจ้าทั้งหลายก็มาจากความเป็นคนนี่เอง ความที่จะไปเกิดเป็นเทวดาและเป็นพรหมก็มานับเริ่มประพฤติปฏิบัติกันจากชั้นแห่งความเป็นคนเป็นมนุษย์นี่เอง ความเป็นมนุษย์จึงเป็นสิ่งที่สำคัญยิ่งกว่าที่อื่นๆ ၽီလႄႈသၢင်ၼၼ်ႉၼႆႉ တင်းၸၼ်ႉၽဝၵူၼ်းဢၼ်တၢမ်ႇယေႃႈ ႁွင်ႉဝႃႈၵူၼ်းဢၼ်တႅမ်ႇသေပိူၼ်ႈၼၼ်ႉၼႃႇ ႁွင်ႉဝႃႈႁိၼပုၵ်ႉၵူဝ်ႇၼႆႉ။ မၸ်ႉၸျိမၵူၼ်း ပၼိတၵူၼ်းၼၼ်ႉ ပဵၼ်သင်ဢႃႇ ပဵၼ်သမ်ႇမႃႇသမ်ႇပုတ်ႉထၸဝ်ႈလႄႈ ပၸ်ႉၸေၵပုတ်ႉထၸဝ်ႈ။ မၸ်ႉၸျိမၵူၼ်းၼၼ်ႉ ပဵၼ်သင်လႃႇ မၸ်ႉၸျိမၵူၼ်းၼၼ်ႉ ပဵၼ်ဢၵ်ႉၵသႃႇဝၵ်ႈလႄႈ မႁႃႇသႃႇဝၵ်ႈၼႆႉ။ ပၢၼ်ၼႆႉၸႃႉ ၵူၼ်းဢၼ်တမ်ႇယေႃႇမဝ်မၢင်တႅမ်ႇသေ ပဵၼ်မူတ်းမူတ်းၼႆႉ ပဵၼ်သင်ဢႃႈ ပဵၼ်ပၵတိသႃႇဝၵ်ႉၼႆႉ။ ၽီလႄႈသၢင်ၼၼ်ႉ ယူႇသဝ်းၸၼ်ႉမၼ်း တၢမ်တႅမ်ႇသေ မိူၼ်ၵၼ်ၼၼ်ႉ ၵူၼ်းပၵတိ ၵူၼ်းသႃႇပႁိၼ ၵူၼ်းၸၼ်ႉတႅမ်ႇမဝ်မၢင်ၼၼ်ႉ။ ทีนี้ในชาติแห่งคนนั้น ชาติแห่งมนุษย์นั้น ความได้เกิดเป็นพุทธเจ้านั้นเป็นคนในชั้นปณีตะ คือชั้นสูงสุด ความได้เกิดเป็นอัครสาวกมหาสาวกทั้งหลายเหล่านั้น เป็นชั้นมัชฌิมะ ความได้เกิดเป็นปกติสาวกทั้งหลายนั้นเป็นชั้นหินะ นะ นี่เป็นชั้นคนทั้งหลาย ถัดลงมาจากนั้นก็เป็นชั้นของเทวดาและชั้นของพรหม ดังนี้ ၵႃႈၶၼ်ၵူၼ်းၼႆႉ မၼ်းယႂ်ႇၵႃႈၼႃႈၼႆယဝ်ႉၼႆႉ ဢၼ်လႆႈမႃးပဵၼ်ၽီပဵၼ်သၢင်ပဵၼ်ၵူၼ်းယူႇၼႆႉ ႁဝ်းမႃးပဵၼ်ၽီပဵၼ် ႁဝ်းမႃးပဵၼ်ၵူၼ်းယဝ်ႉ ၵႃႈၶၼ်ၵူၼ်းႁဝ်းယႂ်ႇသုင်ၵႃႈၼႃႈၼႆႉ ႁဝ်းႁႂ်ႈႁူႉၸၵ်းသေ လွင်ႈဢၼ်လႆႈမႃးၵိူတ်ႇပဵၼ်ၵူၼ်း ႁႂ်ႈဢမ်ႇၵႃးပဵၼ်မူ ပဵၼ်မႃ ပဵၼ်မူး ပဵၼ်ၵႂၢႆး ပဵၼ်သတ်းတိရိတ်ႉသၢၼ်ႇ ၽီသၢင် တင်းၵူၼ်းသတ်းဝႃႇ ၼႂ်းလေႃးၵ တင်းမူတ်းတင်းပဵတ်းၼႆႉ မၼ်းလုၵ်ႉတီႈလႂ်ၼိုင်ႈမႃး ပေႃးၼႆၸိုင် မၼ်းမီးဢူႈ မၼ်းမီးမႄႈ မၼ်းမီးၶူးဝႃးဢႃႇၸၢၼ်ႇ သြႃႇသမႃး မၼ်းမီးၸဝ်ႈမီးၸွမ် မီးဝေႇတၼႃႇသီႇပိူင်ၼႆႉၼႃႇ။ ၼိုင်ႈ ပေႃႈ၊ သွင် မႄႈ၊ သၢမ် ဢႃႇၸၢၼ်ႇၶူးဝႃး၊ သီႇ ၸဝ်ႈၸွမ် ရၵ်ႉသပၢၼ်လူင်။ ทีนี้ถ้ามานับในชั้นในกลุ่มของคนแล้ว ในกลุ่มของคนนั้นก็ยังมีชั้นละเอียด ชั้นหยาบ ชั้นปานกลาง และชั้นหยาบลงมา ซึ่งอันนี้เราก็แบ่งออกเป็นพ่อแม่นะ เป็นพระเจ้าแผ่นดิน เจ้าผู้ปกครองเมือง ลงมาถึงคนธรรมดาทั้งหลาย อย่างนี้ อันนี้ก็ในชั้นของคนเองก็แบ่งกันตามระดับความหยาบละเอียดประณีตที่แตกต่างกันออกมาได้อีก ပေႃႈၵူၼ်း မႄႈၵူၼ်း ဢႃႇၸၢၼ်ႇ ၶူးဝႃး သြႃႇသမႃးၵူၼ်း ၸွမ်ၸိၵ်း ၸွမ်ၸိုင်ႈၵူၼ်းႁဝ်းၼႆႉ ၼႆၸိုင် ႁဝ်းလၢတ်ႈဢဝ်ၵူၼ်းၼႆႉ သတ်ႉတဝႃႇတင်းမူတ်းတင်းမီးၼႆႉ ၼႃႇ တႄႉႁဝ်းၵေႃႈ ႁဝ်းပဵၼ်ၵူၼ်းၼႃႇ ႁဝ်းလၢတ်ႈလွင်ႈၼႆႉ ပေႃးဝႃႈၵူၼ်း မူ မႃ ဝူဝ်း ၵႂၢႆးၼႆႉၵေႃႈ ႁဝ်းၵေႃႈဢမ်ႇၸႂ်ႈ ဝႆႉပႅတ်ႈသေလူးၵွၼ်ႇၼႃႇ။ ၵူၼ်းၼႆႉၼႆၸိုင် ဢၼ်လႆႈတႄႇတင်ႈပူၵ်းပွင်ပဵၼ်မႃးယူႇ ပေႃးဢမ်ႇမီးၶဝ်သီႇတူဝ်ၼႆႉၼႆၸိုင် ဢမ်ႇပဵၼ်လႆႈ။ ၶဝ်သီႇတူဝ်ၼႆႉ ပဵၼ်ဢထိပတိလူင်ၼႂ်းလေႃးၵႃႉၼႆႉ။ ဢၼ်ၶဝ်သီႇတူဝ်ၼႆႉၼႆ ပဵၼ်ၽူႈပူၵ်းပွင် ႁႂ်ႈလႆႈၵိူတ်ႇၵႄႇၸဵပ်းတၢႆမႃး တေႃႇႁွတ်ႈထိုင်ဝၼ်းမိူဝ်ႈၼႆႉ။ ทีนี้ในความได้เกิดเป็นมนุษย์เป็นคนที่ได้แบ่งแยกเมื่อกี้ว่าเป็นพ่อคนแม่คน เป็นครูบาอาจารย์ เป็นเจ้าผู้ปกครองแผ่นดินบ้านเมืองต่างๆ อันนี้เป็นคนในระดับที่สูงขึ้นไป แล้วก็ลงมาถึงคนธรรมดาอย่างพวกเราทั้งหลายอย่างนี้ ในชั้นแห่งความเป็นคนเนี่ย เราก็จะได้เห็นกันอยู่ รู้จักกันดีอยู่ทั่วไปแล้ว แต่ว่าในระดับชั้นแห่งความเป็นคนนี้ มันยังสามารถแยกแยะละเอียดออกไปได้อีก ตามระดับของจิต ตามระดับของการประพฤติปฏิบัติ ၼိုင်ႈ ဢတ်ႉတလႄႈ မႃႇၼလူင်ၼႆႉ ပဵၼ်ၸိူင်ႉၼင်ႇ ၸဝ်ႈၽႅၼ်ႇလိၼ် ဢုပ်ႉပိူင်ႇၽွင်းငမ်း မၢၼ်ႈမိူင်း ပိူင်တိူင်းပေႇ ပူၵ်းပွင်ႁဵတ်းသၢင်ႈ ႁၢင်ႈပွင်မၢၼ်ႈမိူင်းမၼ်း ႁႂ်ႈမၼ်းၶိုၼ်ႈယႂ်ႇမႂ်ႇသုင်ၼႆႉ ပဵၼ်ပူမ် ပဵၼ်ၸဝ်ႈၸိၵ်းမႃးၸိၵ်း ပဵၼ်ၸွမ်ပိူင်ၼႆႉ။ သွင် လေႃးၽၼၼ်ႉ ႁၼ်ပဵၼ်မႄႈ သတ်ႉတဝႃႇၶဝ် တင်းသဵင်ႈတင်းလူင် တၢႆၵိူတ်ႇ တၢႆၵိူတ်ႇ ႁႂ်ႈယဝ်ႉဝႆႉ ယဝ်ႉဢမ်ႇယဝ်ႉ သီႇပေႃးၵၼ် မၼ်းၽၢၼ်ႇသၢင်ႈႁဵတ်းသၢင်ႈ ႁၢင်ႈပွင်ပဵၼ်မႃးၼႆႉ။ သၢမ် တေႃးသၼၼ်ႉ ပဵၼ်ဢူႈ သတ်ႉတဝႃႇ တင်းသဵင်ႈတင်းလူင်ၶဝ် ၼင်ႇႁိုဝ်တေတၢႆၵိူတ်ႇ တၢႆၵိူတ်ႇၼၼ်ႉ ပေႃးဢမ်ႇယဝ်ႉ ဢမ်ႇတူဝ်ႈၼၼ်ႉၵေႃႈ မၼ်းႁဵတ်းသၢင်ႈ ႁၢင်ႈပွင်ပဵၼ်မႃးၼႆႉ။ သီႇ ဢႃႇၸၢၼ်ႇ ၶူးဝႃး သြႃႇသမႃးလူင် ၵေႃႉသင်ႇၵေႃႉသွၼ်ပၼ်ၶဝ် ၼင်ႇႁိုဝ် ႁႂ်ႈပေႃးလႆႈတၢႆၵိူတ်ႇ တၢႆၵိူတ်ႇ ဢမ်ႇယဝ်ႉ ဢမ်ႇဝႃႈသေပွၵ်ႈၵေႃႈ ၼၼ်ႉပဵၼ်သင် ပဵၼ်မေႃးႁၼႆႉ မီးဝႆႉထမ်းႁႃႈတူဝ်သီႇၸုမ်းၼႃႇ။ ၼႂ်းထမ်းႁႃႈတူဝ်သီႇၸုမ်းၼႆႉၼႆႉ ပဵၼ်ၸိၵ်းပဵၼ်ၸွမ် မွင်ပိူၼ်ႈၼႂ်းလေႃးၵႃႉၼႆႉ ၸဵပ်းပူၵ်းပၢင်ႇႁၢင်ႈ ပူၵ်းသၢင်ႈႁၢင်ႈပွင်လွင်ႈ ဢၼ်ပဵၼ်မႃး ၵိူတ်ႇၵႄႇၸဵပ်းတၢႆယူႇ တွၼ်ႈမၼ်းၶိုၼ်းၶိုၼ်းဢမ်ႇယဝ်ႉ။ ทีนี้เมื่อมาว่าโดยธรรมแล้ว โดยธรรมนั้น ตัวอัตตาเนี่ย เปรียบเหมือนกับเจ้าแผ่นดินผู้ครองเมืองนะ ครองโลก ตัวโลภะนั้นเปรียบเหมือนแม่นะ ตัวโทสะนั้นเปรียบเหมือนพ่อ ตัวโมหะความหลงนั้นเปรียบเหมือนครูบาอาจารย์เนาะ เขาทั้งสี่เนี่ย ทั้งสี่ทั้งห้าเนี่ย เป็นผู้ที่ปกครองบ้าน ปกครองเมือง ปกครองโลกนี้อยู่ตลอดเวลา ၼႂ်းၵႃႈတြႃးသီႇၸုမ်းႁႃႈတူဝ်ၼႆႉၼႆႉ ပေႃးဝႃႈဢမ်ႇဢဝ်ၶဝ်လူႉမွတ်ႇ ႁႃလႃႇတၢႆသေမူတ်းမူတ်း ပဵၼ်ဢၼ်ၼိုင်ႈ ၽဝၽီ ၽဝသၢင် ၽဝၵူၼ်း ၼၼ်ႉဝႃႈၼၼ်ႉ တဵၵ်းလႆႈတႄႇတင်ႈ ၵိူတ်ႇၵႄႇၸဵပ်းတၢႆ ဢဝ်တဵၵ်းတဵၵ်းၵမ်ယဝ်ႉ မႃးသေပွၵ်ႈ။ อันคนทั้งสี่ที่ว่ามานี้ ที่ยกตัวอย่างมาเมื่อกี้นั้น ถ้าไม่เอาคนทั้งสี่นี้ตายเสีย เขาก็จะต้องปกครองโลกนี้อยู่ตลอดไป ทำให้มีความเวียนว่ายตายเกิด มีความทุกข์อยู่ตลอดไป ၼႂ်းတြႃးႁႃႈတူဝ်ၼႆႉ ၵမ်းၼႆႉ ႁဝ်းမႃးပဵၼ်ၵူၼ်း ၸွမ်းၼင်ႇလၢတ်ႈၼႆႉ မႃးၵႃႈၶၼ်ယႂ်ႇလူင်သုင်သုတ်းသေ ၵူၼ်းဢမ်ႇမီးသင်ၵႅင်ႈယဝ်ႉၼႆၸိုင် ႁဝ်းသမ်ႉဢမ်ႇမေႃသင်ႇမေႃသွၼ် ဢမ်ႇမေႃၶီႈၼဵၵ်းတဵၵ်းတဵင် ပႄႉၵိၼ်ၶဝ် တြႃးႁႃႈတူဝ်ၼၼ်ႉ ႁႂ်ႈၶဝ်ပေႃးမွပ်ႇ ပေႃးႁၢႆလၢႆဝၢႆးဝွတ်ႈၵၼ် ႁဝ်းသမ်ႉဢမ်ႇမေႃႁဵတ်း မေႃသၢင်ႈ မေႃပွင်မၼ်းဢၼ်ၼိုင်ႈ ႁဝ်းပဵၼ်ၵူၼ်းၼႆႉ ႁဝ်းတေပဵၼ်ႁိုဝ်ၵႃႈၼႆႉ ၵူၼ်းဢၼ်ဝႃႈၵူၼ်းၼၼ်ႉၼႆႉ ယင်းတိုၵ်ႉတၢမ်ႇ ယၢမ်ႈတၢမ်ႇသေမႃၼႆႉၼႃႇ ၽြႃးပဵၼ်ၸဝ်ႈဝႃႈၼႃႇ ယၢမ်ႈတၢမ်ႇသေမႃလူးၵေႃႈ မႃၼႆႉယင်း မေႃသင်ႇသွၼ်ၸူင်မႃႉ ၶီႇၼဵၵ်းတဵၵ်းတဵင်ၶႃႈမွပ်ႇ ၼႂ်းတြႃးႁႃႈတူဝ်ၼၼ်ႉယူႇ။ ทีนี้ถ้าหากว่าได้มาเกิดเป็นมนุษย์เป็นคนแล้ว ไม่รู้จักวิธีการที่จะไปกำราบปราบปรามทำลายกิเลสตัณหาที่ว่ามาทั้งสี่ตัวนี้ คือตัวโลภะ ตัวอัตตทิฏฐิ ตัวโทสะโมหะนี้ ให้มันสงบระงับกำราบลงไปได้นั้น อันนั้นก็เป็นคนที่ไม่สมควรแห่งค่าแห่งความเป็นคน ยังสู้สุนัขไม่ได้ สุนัขมันยังสามารถที่จะสั่งสอนให้หมอบให้คลานให้ลุกให้นั่งอะไรต่างๆได้ แต่ว่ากิเลสตัณหาในตัวของเรา ถ้าเรากำราบปราบปรามมันไม่ได้ ค่าแห่งความเป็นคนเรานี้ก็จะตกต่ำ ด้อยไป လွင်ႈတႃႇတေၶႃႈမွပ်ႇ ႁႂ်ႈၶဝ်ပေႃးလူႉႁၢႆဝၢႆးဝွတ်ႈသေလႄႈ လေႃးၵလူင်ၼႆႉ ပဝ်ႇလိပ်းပွႆႇၽၢင်ၵႂႃႇ ပဵၼ်ဢရူႇပႃႇတိသၼိပ်ႉပၢၼ်ႇၵႂႃႇၼၼ်ႉ မၼ်းၼႆႉၸိုင် မီးတီႈၵူၼ်းၵေႃႉၼိုင်ႈၵေႃႉလဵဝ်ဝႆႉ တီႈမေႃၶႃႈပဵၼ်ၼၼ်ႉၼႃႇ။ ပေႃးဝႃႈဢမ်ႇမီးၵူၼ်း မၼ်းၼႆႉၸိုင် ဢွၼ်ႁူဝ်ၼၢၼ်းၼႃႇ ၶႃႈမွပ်ႇႁႃလၢႆပႅတ်ႈၶဝ် တြႃးႁႃႈတူဝ်ၼႆႉ ၽီၵေႃႈဢမ်ႇမေႃႁဵတ်း သၢင်ၵေႃႈဢမ်ႇမေႃႁဵတ်းၼႆႉ ၵႃႈပဵၼ်သတ်ႉတဝႃႇ ဢၼ်မီးၼႂ်းလေႃးၵၼႆႉ ၽႂ်ၽူႈလႂ်မေႃႁဵတ်းလႆႈၵေႃႈၼႆႉ ယူႇတီႈၽဝၵူၼ်းၼၼ်ႉလႄႈ မေႃၶႃႈမွပ်ႇတဵၵ်း ယၢၼ်ၶဝ် ႁႂ်ႈပေႃးလူႉႁၢႆဝၢႆးဝွတ်ႈယဝ်ႉ။ วิธีการอันที่จะทำลายกิเลสตัณหาทั้งสี่ห้าอย่างนี้ ให้มันราบคาบตายลงไปนั้น จะมีขึ้นที่ไหนได้ ก็มีขึ้นในคนนี่แหละ ในคนนี่แหละที่สามารถฝึกหัดที่จะไปทำลายกิเลสตัณหาเหล่านั้นลงได้ ไปเกิดเป็นเทวดาเป็นพรหมก็จะไม่รู้ถึงเรื่องพวกนี้ อันนี้จึง ความเป็นคนนี้จึงเป็นชาติโอกาสที่มีค่ายิ่งนัก ပဵၼ်ၵူၼ်းယဝ်ႉလႄႈ သမ်ႉဢမ်ႇမေႃၶႃႈ လေႃးၽ မႃႇၼ တိတ်ႉထိ တေႃးသ တြႃးလူင်သီႇၸုမ်းႁႃႈတူဝ်ၼႆႉ မၼ်းၼႆႉၸိုင် မၼ်းတႅမ်ႇၼႃႇသေ သတ်းတိရိတ်ႉသၢၼ်ႇၼႆႉ သတ်းတိရိတ်ႉသၢၼ်ႇ ပိူၼ်ႈယင်းမေႃၶႃႈၼႆႉၼႃႇ။ သတ်းတိရိတ်ႉသၢၼ်ႇ ဢလွင်းၽြႃးၶဝ်ၸဝ်ႈ သတ်းတိရိတ်ႉသၢၼ်ႇၼႃႇ ဢလွင်းဢၵ်ႉၵသႃႇဝၵၶဝ်ၸဝ်ႈ သတ်းတိရိတ်ႉသၢၼ်ႇ ဢလွင်းပၵတိမႁႃႇသႃႇဝၵၶဝ်ၸဝ်ႈၼႆႉ ဢၼ်ပူၼ်ႉမႃးသေၼႆႉ ပိူၼ်ႈယင်းမေႃၶႃႈသေ ပႅတ်ႈလေႃးၽ တေႃးသ မေႃးႁ မႃႇၼ တိတ်ႉထိၼႆႉ ႁဝ်းမႃးပဵၼ်ၵူၼ်းၵေႃႉၼိုင်ႈယဝ်ႉ ႁဝ်းသမ်ႉမေႃၶႃႈ ပၢၼ်ၼႆႉ ႁဝ်းတေတူၵ်းတႅမ်ႇတူၵ်းယေႃႈသေၶဝ် ၸိူဝ်းၼၼ်ႉလူးၵွၼ်ႇ။ เมื่อเป็นคนแล้วไม่รู้จักการฆ่าทำลายโลภะ มานะ ทิฏฐิ อัตตา โทสะต่างๆ อันนี้มันก็แย่กว่าสัตว์ทั้งหลาย เพราะสัตว์อย่างในที่กล่าวมาในพระสูตร คือผู้ที่เป็นโพธิสัตว์ พระโพธิสัตว์ หรือว่าผู้ที่กำลังบำเพ็ญบารมีจะเป็นปกติมหาสาวก อัครสาวกทั้งหลาย เมื่อครั้งที่ได้ไปเกิดเป็นสัตว์นั้น เขาก็ยังรู้จักที่จะกำราบปราบปรามกิเลสตัณหาในใจของตัวเอง แต่ถ้าเราเป็นคนกำราบปราบปรามกิเลสในใจของตนเองไม่ได้ มันก็แย่กว่าสัตว์เหล่านี้ อย่างนี้ တႃႇတေၶႃႈပႅတ်ႈၶဝ် ႁႂ်ႈပေႃးလမ်းဝႃႈၸဵၼ်ႁၢႆၼၼ်ႉၼႆႉၸိုင် ၽဝၼိုင်ႈၸၢတ်ႈၼိုင်ႈပၢၼ်ၵေႃႈ လႆႈႁဵတ်းဢဝ်ႁႂ်ႈလႆႈ ဢမ်ႇၸႂ်ႈၼႆဝႃႈ။ ဢၼမတၵ်ႉၵ သမ်ႇသႃႇရႃႇလူင် ၸႃႉတႄႇႁွတ်ႈၽႅဝ်မႃးၼႆႉ ၵူႈၸၢတ်ႈၵူႈပၢၼ် ပေႃးလႆႈႁဝ်းလႆႈၽိုၵ်းႁဵတ်း ၽိုၵ်းယၢင်ႈၽိုၵ်းၵမ်မႃး ၶႃႈၶေႃးၶဝ် သွၼ်သင်ႇသွၼ်ၸုင်မႃးၶဝ် လပ်းမွတ်ႇယဵၼ်ႁၢႆၼႆၵေႃႈ ႁဝ်းမႃးၺႃးထၢင်ႇၼႃႇ ၶမ်းၽြႃးပဵၼ်ႁဝ်းၵေႃႈ တေမေႃၶႃႈၵႂႃႇမေႃသွၼ် တေလပ်းမွတ်ႇယဵၼ်ႁၢႆယူႇၼႆ။ ပုတ်ႉထလွင်းၸဝ်ႈၶဝ်ၸဝ်ႈၼၼ်ႉ ပဵၼ်ဢီႈသင်ဢဝ်ၵႂႃႇယဝ်ႉ ပေႃးယင်းပဵၼ်တူဝ်သတ်း မီးယူႇတီႈၼႂ်းၵမ်ႇၽႃႇလေႃးၵ ပဵၼ်သတ်းတိရိတ်ႉသၢၼ်ႇ မူမႃဝူဝ်းၵႂၢႆးၸၢင်ႉၵႂႃႇၼႆၵေႃႈ ယင်းမေႃၶႃႈ လေႃးၽ တေႃးသ မေႃးႁ မႃႇၼ တိတ်ႉထိယူႇ။ ทีนี้ถ้าความที่เราจะสามารถทำลายกิเลสตัณหาโลภะโทสะโมหะต่างๆนั้น มันจะเกิดขึ้นได้ก็ต่อเมื่อมาเกิดเป็นคน ได้พบพุทธศาสนา ได้ศึกษาเรียนรู้วิธีการประพฤติปฏิบัติ ถ้าอย่างนี้แล้วก็ย่อมจะสามารถที่จะทำลายกิเลสตัณหาโลภะมานะทิฏฐิต่างๆเหล่านี้ให้ตายลงไปได้ เพราะว่าสัตว์ที่เป็นโพธิสัตว์เจ้านะ ท่านทั้งหลายเหล่านั้น เมื่อครั้งบำเพ็ญบารมี เมื่อเกิดเป็นสัตว์ ท่านก็ยังได้มีความสามารถที่จะข่มระงับตัวเองจากโลภะโทสะโมหะต่างๆได้ อันนี้เมื่อเราเป็นคนอย่างนี้แล้ว มีโอกาสประเสริฐกว่าอย่างนี้ ถ้าหากเราไม่สามารถกำราบปราบปรามกิเลสตัณหาได้ มันก็แย่กว่าสัตว์ မိူဝ်ႈၽဝၸၢတ်ႈၼိုင်ႈ ပူၼ်ႉမႃးႁိုင်ၼႃႇ ၵမ်ႇၽႃႇၼၼ်ႉၼႃႇယိင်း ဢၼ်ပဵၼ်ပုတ်ႉထလွင်းၸဝ်ႈ ၽြႃးပဵၼ်ၸဝ်ႈႁဝ်း ဝႆႈသႃၵူဝ်းၵႂၢႆႇ ၶမ်ႈၶမ်ႈၼႂ်ၼႂ်ၼႆႉၼႆႉ မႃးပဵၼ်မဵဝ်းၶိူဝ်းၸၢဝ်းၶိူဝ်းပုင်ႇၼႃး ၽြၢမ်းပုင်ႇၼႃး ပုင်ႇၼႃးသထေးလူင် မၢၵ်ႈမီးလီပဵၼ်ငိုၼ်းၶမ်း 80 ၵတေႇၼႆႉ ပေႃးမၢၵ်ႈမီးလီပဵၼ်ငိုၼ်းၶမ်း မီးယူႇ 80 လၢၼ်ႉ ၸိူင်ႉၼၼ်ၼႃႇ ၼႆႉၼႆႉၸဝ်ႈ ယူႇသဝ်းယၢင်ႇဝူၼ်ႉဝႃႈ ဢေႃႈ ငိုၼ်းၶမ်းၸိူဝ်းၼႆႉၼႆၸိုင် ဝၼ်းၼိုင်ႈ ၸဝ်ႈၸဝ်ႈၵေႃႈ ၵႂႃႇပဵၼ်မၼ်း မၼ်းၼႆႉၵႂႃႇပဵၼ်ၵဝ်ယဝ်ႉ ႁဵတ်းႁိုဝ်ၵေႃႈ ၽၢတ်ႇ ၵမ်ႇတၢႆပႅတ်ႈၵေႃႈ ၵေႃႈလႆႈၽၢတ်ႇလိပ်းပႅတ်ႈမၼ်းၼႃႇ ၽၢတ်ႇလိပ်းပႅတ်ႈ တၢႆပႅတ်ႈမၼ်းၼၼ်ႉ ၽိူဝ်ႇၽၢတ်ႇတၢႆပႅတ်ႈၼၼ်ႉၵေႃႈ ၽၢတ်ႇလိပ်းသေ လႆႈၵႂႃႇၵျၢင်ႉၵမ်တြႃး ၼႂ်းထိူၼ်ႇ ၼႂ်းၶိူဝ်း ၼႂ်းႁူၺ်ႈ ၼႂ်းလွႆ လွႆႁဵတ်းယႃႈသီႈ ၼုင်ႈၽႃႈ ယႃႈသီႈ ၽႃႈယွမ်းၼမ်ႉၽႃႇသေလႄႈ ၵျၢင်ႉၵမ်တြႃး သမထၽႃႇဝၼႃႇ ဢႃးထုၵ်ႉတြႃး ႁဵတ်းသၢင်ႈႁၢင်ႈပွင် ပၢမ်ႉၽႅၼ်ပႃႇရမီႇ ဝၼ်းလိုၼ်းမိူဝ်းၼႃႈမႃး ႁဝ်းပေႃးလႆႈမႃး သမ်ႇမႃႇသမ်ႇပုတ်ႉထၸဝ်ႈၼိုင်ႈ။ อันนี้ก็มีเรื่องเล่าในครั้งพุทธกาล ในครั้งอดีตเนาะ ว่าเมื่อครั้งที่โพธิสัตว์เจ้านะ ได้เกิดมาเป็นเศรษฐี มีทรัพย์มาก เมื่อได้เกิดมามีเศรษฐี เป็นเศรษฐีมีทรัพย์มากตั้ง 80 ล้าน ท่านก็มาลำพึงว่า นั้นทรัพย์เหล่านี้ในที่สุดเราก็จะต้องตายจากมัน หรือไม่งั้นก็จากพลัดพรากจากมันไป ทรัพย์สินอันเป็นของรักเหล่านี้ ถ้าหากเราจะต้องตายจากมันเนี่ย สู้เราจากมันไปเสียแต่ครั้งยังมีชีวิตอยู่อย่างนี้ดีกว่า เพื่อจะได้มีโอกาสที่จะได้ฝึกฝนตนเองขึ้นไปอีก ดังนั้นท่านก็จึงพรากจากทรัพย์สมบัติเหล่านี้ไป แต่ครั้งที่ยังมีชีวิตอยู่ ၸင်ႇဢဝ်ငိုၼ်းၶမ်းမၼ်း 80 လၢၼ်ႉၼၼ်ႉၼႆႉ သတ်ႉထႃႇသႁၵ ၸႅၵ်ႇပဵၼ်ပၼ်ၵူၼ်းဝၢၼ်ႈၵူၼ်းမိူင်း ၶိူဝ်းသေယဝ်ႉ တူဝ်လီငၢမ်းယၢမ်းၼၼ်ႉ ပၢႆႈၶဝ်ႈႁူၺ်ႈၶဝ်ႈႁွင်ႈ ၵႂႃႇယူႇၼႂ်းႁူၺ်ႈၼႂ်းလွႆ ႁဵတ်းၵျွင်းၵူႈတီႈ ဝၼ်းသေယူႇသဝ်း ႁဵတ်းၼုင်ႈၶူဝ်း ၽႃႈၽႅၼ်ယွမ်းၼမ်ႉၽၢတ်ႇၼၼ်ႉ ၽႃႈၽႅၼ်ယွမ်းၼမ်ႉၽၢတ်ႇ ဢၼ်တၢင်းထႆးႁဝ်းဝႃႈ ၸီႇဝၼ်းၼၼ်ႉၼႃႇ ၸီႇဝရႃႉ ဢၼ်ဝႃႈၼၼ်ႉ မၼ်းဝႃႈ ၽႃႈၽႅၼ်ယွမ်းၼမ်ႉၽၢတ်ႇၼႆႉ မိူဝ်ႈၵူႈပွၵ်ႈၼၼ်ႉ လႆႈတူမ်ႈၼင်မႆႉၼင်တွၵ်ႇ ယွမ်းမိူဝ်ႈၼႃႈမၼ်း မိူၼ်မိူဝ်ႈလဵဝ်ၼႆႉ မိူဝ်ႈလဵဝ် ပိၺ်ႇၺႃႇလေႃးၵၼႆႉ ပိူၼ်ႈတူဝ်းတွၼ်းၶိုၼ်ႈမႃးၼႆႉ ပိူၼ်ႈမေႃၸူႉမေႃပွင် ယႃႈယႃမၼ်း တႃႇတေယွမ်းၽႃႈပဵၼ် ၽႃႈၽႅၼ် ဢၼ်ရႁၢၼ်းၶဝ်ၸဝ်ႈဝႆႉၼၼ်ႉၼႃႇ။ မိူဝ်ႈပၢၼ်ၼင်ႇၼၼ်ၼၼ်ႉၼႆႉ မၼ်းမီးၸိူင်ႉႁဝ်းယူႇမိူဝ်ႈလဵဝ်ၼႆႉၼႆႉ ၵႂႃႇတူမ်ႈၼင်မႆႉႁူၵ်းၽႃႈၶဝ် မႆႉၽၵ်းၶီႈ မႆႉၺွင်ႇၶဝ်ၼႆႉ ပေႃးတူမ်ႈယဝ်ႉၼႆႉ မႃးယွမ်း ၸိူင်ႉၼႆ ႁွင်ႉဝႃႈ ၸီႇဝၼ်းၼႆႉ ၸီႇဝရႃႉၼႆႉ ၽႃႈၽႅၼ်ယွမ်းၼမ်ႉၽၢတ်ႇၼႆႉ ၼုင်ႈဝႆႉသေႁႃၵိၼ် ႁူဝ်မုၵ်းႁူဝ်မၼ်း ႁူဝ်ၵႂၢႆႇ ၼႂ်းႁူၺ်ႈၼႂ်းလွႆ ႁဵတ်းယႃႈသီႈ ၵျၢင်ႉၵမ်တြႃး ႁဵတ်းသမထၽႃႇဝၼႃႇယူႇ။ เมื่อคิดได้อย่างนั้นแล้ว ท่านเศรษฐีโพธิสัตว์ก็จึงเอาทรัพย์สมบัติที่มีอยู่ 80 ล้านนั้น แจกจ่ายทำทานให้แก่ผู้คนไปจนหมดสิ้น และจากนั้นก็ครองผ้าย้อมฝาดนะ เพื่อจะเข้าป่าปฏิบัติธรรม อันผ้าย้อมฝาดนั้นสมัยโบราณมันไม่มีสีย้อมอย่างบ้านเมืองสมัยนี้ ได้เอาเปลือกไม้เนาะ เปลือกไม้มาทุบมาต้ม แล้วก็เอาผ้าลงไปย้อมฝาดนะ ย้อมด้วยไม้โพ ไม้ไทร ไม้ขนุนต่างๆ เมื่อย้อมผ้าย้อมฝาดเรียบร้อยแล้วก็เอาขึ้นมาคลอง คลองแล้วก็เข้าป่าลึก เพื่อจะไปบำเพ็ญภาวนา แล้วก็ไปเจริญสมถภาวนาอยู่ในป่า ၵႂႃႇယူႇသဝ်းၼႂ်းပႃႇ တိုဝ်းၵမ်ပတိပတ်တိဝိပသမထၽႃႇဝၼႃႇ ၵမ်ႇမထၢၼ်းယူႇၼင်ႇၼႆၼႆႉ တီႈဢမ်ႇႁိမ်းၵျွင်း ၸဝ်ႈႁဝ်းယူႇႁိမ်းၵျွင်းၵူႈတီႈၼႃႇ ၼႃႈတၢင်းႁွင်ႇဢၼ်မီးမီတူဝ်ၼိုင်ႈၼႃႇ ၼႃႈတၢင်းၸၢၼ်းၼႆႉ သမ်ႉမီးမႃတူဝ်ၼိုင်ႈ မႃလိၼ်ၼႆႉၼႃႇ မႃပႃႇၼႆႉ ၼၼ်ႉထႆးဝႃႈ မႃပႃႇတူဝ်ၼိုင်ႈ။ ၼႃႈတၢင်းတူဝ်ၵျွင်းၵူႈတီႈ ၸဝ်ႈႁဝ်းယူႇၼၼ်ႉ သမ်ႉမီးငူးႁဝ်ႇလမ်ဢွင်ႇတူဝ်ၼိုင်ႈၼႆႉ မီးသတ်ႉတဝႃႇသၢမ်တူဝ် တင်းၵူၼ်းၵေႃႉၼိုင်ႈ ယူႇသဝ်းႁဵတ်းၵေႃႉၵၼ်ယူႇၵၼ်ၼၼ်ႉ။ ที่กุฏิในกลางป่าที่ท่านไปอยู่บำเพ็ญพจน์นั้น ด้านหนึ่งเป็นหมีดำตัวใหญ่ ด้านหนึ่งเป็นหมาป่า ด้านหนึ่งเป็นงูเห่าสีดำนะ มีสัตว์สามตัวกับคนหนึ่งคนอยู่ในป่าบริเวณนั้น ပေႃးႁဵတ်းၼၼ်မႃး ထိုင်မႃးဝၼ်း မႃလိၼ်တူဝ်ယူႇတၢင်းၸၢၼ်းၵူႈတီႈ ဝတ်ႉၸဝ်ႈႁဝ်းယူႇၼၼ်ႉၼႆႉ ၵႂႃႇလႄႇႁႃၵိၼ် ၼိူဝ်ႉတူႇၼိူဝ်ႉၼဝ်ႈၼႂ်းပႃႇ ၵႂႃႇၵႂႃႇၺႃးၸၢင်ႉလူင်တူဝ်တၢႆဢႃႈၼႃႇ။ ပေႃးၺႃးၸၢင်ႉလူင်တူဝ်တၢႆယူႇၼႆ ၸမ်ႁႃၶူပ်းၶဝ်ႈတၢင်းႁူဝ်ၵေႃႈဢမ်ႇလႆႈ ၸမ်ႁႃၶူပ်းၶဝ်ႈတၢင်းၶၢင်ႈတၢင်းၶႃၼႆၵေႃႈဢမ်ႇလႆႈ ၶူပ်းၶဝ်ႈတၢင်းပုမ်ၼႆၵေႃႈဢမ်ႇလႆႈ ၸင်ႇမႃးၺႃးတၢင်းၵူၼ်ႈၸၢင်ႉဢၼ် ပေႃးမႃးၺႃးတၢင်းၵူၼ်ႈၸၢင်ႉ ၸၢင်ႉၵေႃႈၵႂ်ႈယဝ်ႉၼႆ ၸင်ႇမႃးၶူပ်းၶဝ်ႈတၢင်းၵူၼ်ႈၸၢင်ႉ ပေႃးၶူပ်းၶဝ်ႈၼႆ ၽႅဝ်ၵႂႃႇၼႂ်းတွင်ႉၸၢင်ႉၵၼ်ၼႆၼႃႇ။ ပေႃးၽႅဝ်ၼႂ်းတွင်ႉၸၢင်ႉဢၼ် ၵႂႃႇၵိၼ်တပ်ၵိၼ်ပွတ်ႇ ၵိၼ်မၢၵ်ႇႁူဝ်ၸႂ်ၸၢင်ႉ ဢၼ်ယူႇသဝ်းၼႂ်းတွင်ႉၸၢင်ႉဢၼ်ဝႃႈ လီၼႃႇ ၵျေႃႇၼႃႇ မူၼ်ႈၼႃႇ။ ၼမ်ႉၵေႃႈမီးၵႃႈၼႆႉ ၽႃႈႁူမ်ႇၽႃႈၵွပ်ႇၵေႃႈမီးၵႃႈၼႆႉ လိူဝ်ႉၼင် လွင်ႈၵိၼ်လွင်ႈယွမ်ႉၵေႃႈမီးၵႃႈၼႆႉ ၸႃႉၼႃႇယဝ်ႉၼႆ ၵိၼ်သေၼွၼ်း ၵိၼ်သေၼွၼ်း ၼႂ်းတွင်ႉၸၢင်ႉၼၼ်ႉ။ ทีนี้มาวันหนึ่ง หมาป่าตัวนั้นก็ได้ไปพบซากช้างป่าที่กำลังตายลง มันก็พยายามที่จะไปกัดกินเนื้อช้าง เข้าไปกัดทางไหนก็ไม่ได้ ในที่สุดก็ไปถึงทางด้านก้นของช้าง มันก็จึงกัดเข้าไป จนสามารถเข้าไปอยู่ในท้องช้างได้ เมื่อเข้าไปในท้องช้างได้แล้ว มันก็เข้าไปกัดกินตับปอดหัวใจช้าง มีเลือด มีเนื้อให้มันกินอย่างอิ่มหนำสำราญ มันก็จึงบอกว่าในนี้มีพร้อมหมดเลย มีทั้งอาหาร มีทั้งน้ำเรียบร้อยหมด มันจึงกัดกิน แล้วก็อยู่อาศัยอยู่ในนั้นหลายวัน ပေႃးႁဵတ်းၼၼ် လႅတ်ႇမႆႈလႅတ်ႇထွင်ႇမႃး လိၵ်ႈၸၢင်ႉၵေႃႈၼဝ်ႈမႃး လိၵ်ႈလၢၼ်ႇမႃး လိၵ်ႈၼဝ်ႈ ၼင်ၸၢင်ႉၵေႃႈႁဵဝ်ႇႁႅင်ႈမႃး လိၵ်ႈၼႆႉ ထိုင်မႃးဝၼ်းၼိုင်ႈ ဝၢႆႇဢွၵ်ႇၵႂႃႇတၢင်းၵူၼ်ႈၸၢင်ႉ ဢၼ်မၼ်းၶဝ်ႈမႃးၼၼ်ႉ ႁူးလိၵ်ႈၼႃႇယဝ်ႉ တိပ်ႇၼႆႉၼႃႇ ၵမ်းၼႆႉ မၼ်းၸင်ႇဝူၼ်ႉဝႃႈ ဢူဝ်း တိပ်ႇဢွၵ်ႇလႆႈယဝ်ႉၼႆ ၸင်ႇမႃးႁႃဢွၵ်ႇ ပေႃးမႃးႁႃဢွၵ်ႇ မၼ်းၸင်ႇ ၶၢၼ်ၸႂ်ၼႃႇ လႆႈၽိုတ်ႉဢွၵ်ႇမႃး ၼင်မၼ်းပေႃးလွၵ်ႇ ၶူၼ်မၼ်းပေႃးလွၼ်ႉ သမ်ႉပေႃးလွၵ်ႇပေႃးလႃႉ ၸင်ႇပေႃးဢွၵ်ႇလိူတ်ႈဢွၵ်ႇယၢင်ႁႂ်ႈလႆႈ ၸင်ႇ ပူၼ်ႉဢွၵ်ႇမႃး ပူၼ်ႉဢွၵ်ႇမႃးၼႆ ၶီၶီငဝ်ငဝ် သမ်ႉဝႃႈပဵၼ်ၵူၼ်းႁဝ်းၼႆ ႁွင်ႉႁွင်ႉႁႆႈႁႆႈဢွၵ်ႇမႃးဢိူဝ်ႈၼႃႇ။ မၼ်းၸင်ႇမႃးဝူၼ်ႉဝႃႈ ဢေႃႈ ဢၼ်မႂ်းႁွင်ႉႁႆႈႁႆႈမိူဝ်ႈလဵဝ်ၼႆႉ ပဵၼ်သင်ၶႃႈၶဝ်မႃး မႃလိၼ် မႃပႃႇ ႁႂ်ႈႁဵတ်းသင်မႃးၼႆ ၶိုၼ်းထၢမ်ၶိုၼ်းတူဝ်မၼ်းၼႃႇၼႃႇ။ ทีนี้พอมันอยู่กินไปนานหลายวัน ช้างนั้นก็เริ่มเน่าเปื่อย เนื้อภายในมันก็เน่าเปื่อยลง หนังมันถูกแดดก็เหี่ยวแห้งรัดตัวลง รูที่มันจะออก มันก็ตีบลีบลงเนาะ มันก็พยายามดิ้นรนที่จะออก เพราะอยู่หลายวัน มันจะออกทางเก่าก็ทางเล็กแคบมาก มันจึงดิ้นรนออกมา จนเนื้อหนังถลอกปอกเปิกไปหมด ต้องได้รับความเจ็บความปวดทรมาน ถ้าเป็นคนเราเดี๋ยวนี้ก็ต้องร้องห่มร้องไห้เพราะความเจ็บปวดนั่นเอง ပေႃးႁဵတ်းၼၼ် မၼ်းၸင်ႇဝူၼ်ႉပွင်ႇၼႂ်းၸႂ်ဝႃႈ ဢေႃႈ ဢၼ်ၼင်ၵဝ်သမ်ႉပေႃးလွၵ်ႇပေႃးလႃႉ ၶူၼ်ၵဝ်သမ်ႉပေႃးလွၼ်ႉၵႂႃႇသဵင်ႈၼႆႉ ၼႆၵေႃႈ ပိူဝ်ႈၽႂ်ၸႂ်ၼႆႉ လိူင်ႈၼႆႉၵေႃႈ ပိူဝ်ႈၵဝ်ၶႂ်ႈၵိၼ်ၵဝ်ၼႆႉ ၵဝ်ၼႆႉ ဢတ်ႉတၼႃႇ ပေႃးဝႃႈၵႂၢမ်းႁဝ်းမိူဝ်ႈလဵဝ်ၼႃႇ မိူဝ်ႈၼႆႉဝႃႈၼႃႇ မၼ်းဢမ်ႇဝႃႈၼႃႇ ၵဝ်ၶႂ်ႈၵိၼ်ၼႆႉ ၵဝ်ၼႆႉ ၶႂ်ႈၵိၼ်ၼႆႉ ဢၼ်ၶႂ်ႈၵိၼ်ၼၼ်ႉ ပဵၼ်သင် ပဵၼ်လေႃးၽၼႆႉၼႃႇ ဢမ်ႇႁူႉၼႆႉ ပဵၼ်သင် ပဵၼ်မေႃးႁၼႆႉ ၵွပ်ႈၵဝ်ၶႂ်ႈၵိၼ် ဢမ်ႇႁူႉလႄႈ ၸင်ႇလႆႈမႃးၺႃးယဝ်ႉ ဢၼ်ၼႆႉ တြႃးဢၼ်ၵဝ်ၶႂ်ႈၵိၼ်လႄႈ ဢမ်ႇႁူႉလူင်သၢမ်တူဝ်ၼႆႉ ၼႆ ၵူႈၸႃႉၸႃႉလႄႈ မၼ်းၶႃႈၶေႃးၵဝ်မႃး ၶီႇၼဵၵ်းတဵၵ်းတဵင်ၵဝ်မႃး ဢဝ်ၵဝ်တုၵ်ႉၶမႃး လၢႆၸႃႉလၢႆပၢၼ်ၼၼ်ႉယဝ်ႉ။ ၼႂ်းၽဝၸၢတ်ႈၼႆႉၼႆ ၵႃႈၵဝ်ဢမ်ႇပေႉၶဝ် ပႆသၢမ်တူဝ်ၼႆႉ ပေႃးၼႆ ၵဝ်တေဢမ်ႇယွမ်းယဝ်ႉ။ ၵဝ်တေမိူဝ်းၵမ် ဢဝ်သိၼ်သီႇလ ဢုပ်ႇပူၵ်ႇၵေႇႁိမ်းၵျွင်းၸဝ်ႈသင်ႇၶသေႁေလႄႈ ႁဵတ်းၽႃႇဝၼႃႇၵမ်ႇမထၢၼ်းၵႃႈတီႈၼၼ်ႈယဝ်ႉ။ ဢမ်ႇၵႂႃႇလႂ် ဢမ်ႇၵႂႃႇလႂ်ယဝ်ႉ ၵႃႈၵဝ်ဢမ်ႇပေႉၶဝ် ၵဝ်ဢမ်ႇၸူးယဝ်ႉၼႆ။ ပေႃးမႃးၽႅဝ်ၼႆၵေႃႈ မႃးၽႅဝ်တင်းၸၢၼ်းၵျွင်းၼၼ်ႉၼႃႇ မႃးဢထိတ်ႉထၢၼ်ႇၼႆ ၶဝ်ႈၵႂႃႇၼႂ်းယုမ်ႇၼႆ ၼင်ႈယူႇယဵၼ်ယူႇႁင်းမၼ်း ၼႂ်းယုမ်ႇၼၼ်ႉ တင်းဝၼ်းတင်းၶိုၼ်း။ ทีนี้เมื่อมันสามารถดิ้นรนเอาตัวรอดออกมาได้จากซากช้างแล้ว มันก็ยืนรำพึงว่า โอ้ ที่กูต้องมาทุกข์ลำบากอย่างนี้ ก็เพราะความอยากกินนั่นเองเนาะ ทีนี้ความอยากกิน แล้วอีกอันก็คือความไม่รู้นะ ก็จึงได้มาซึ่งความทุกข์ยากลำบากอันนี้ อันความอยากกินนั้นก็คือตัณหานั่นเอง ความไม่รู้ก็คืออวิชชา ความโง่ ความมืดบอด เมื่อทำอย่างนั้นแล้ว จึงเข้าไปกินก็จึงไปรับทุกข์ ได้เสวยความทุกข์ต่างๆ อย่างนี้ เมื่อมันเป็นอย่างนี้แล้ว เพราะความที่เรา ความอยากของเรา ความไม่รู้ของเรานี่เอง ทำให้เราต้องมาทุกข์ยากลำบากจนหนังลอกขนร่วงอย่างนี้ จำเราจะต้องไปจำศีลภาวนา ไม่ให้ได้ทุกข์ลำบากอย่างนี้อีก ก็จึงไปอยู่จำศีลอยู่ข้างๆ กุฏิของพระฤาษี ၼၼ်ႉၼႆႉ ၽၢႆႇႁွင်ႇၵုတိ ဝတ်ႉၽြႃးလွင်းႁဝ်းယူႇသဝ်းၼၼ်ႉ သမ်ႉမီးမီတူဝ်ၼိုင်ႈၼႆႉၼႃႇ။ ပေႃးၵၢင်ၶိုၼ်းမႃး သမ်ႉၵႂႃႇလႄႇႁႃၵိၼ် တီႈယဝ်ႉတီႈၼိုင်ႈ၊ ထိုင်မႃးၶိုၼ်းၼိုင်ႈ မိူဝ်းၵိၼ်မၢၵ်ႇလၢင်း ၼႂ်းဝၢၼ်ႈၵသီႇ ဝႃႈၼၼ်။ ပေႃးမိူဝ်းၵိၼ်မၢၵ်ႇလၢင်းဢႃႉ ၵူၼ်းဝၢၼ်ႈၵသီႇၶဝ် ႁူႉဝႃႈ မီမႃးၶိုၼ်း မီးၼိူဝ်မၢၵ်ႇလၢင်းဢၼ်ယဝ်ႉၼႆႉ ဢဝ်ၶွၼ်ႉ ဢဝ်ႁွၵ်ႇ ဢဝ်လႅဝ်း ဢဝ်ၽႃႉ ဢဝ်မဵတ်ႉ ၵႂႃႇႁဝ်းၵႂႃႇဝႅတ်ႉၵႂႃႇဝႅင်းၼႆႉ ဢွၼ်မႃးဝႅတ်ႉမႃးဝႅင်း။ ပေႃးမႃးဝႅတ်ႉမႃးဝႅင်းလႄႈ မၼ်းၼႃႇ မၼ်းဝႅၼ်တႄႉ တူၵ်းမႃးလႄႈ လႅၼ်ႈတိုဝ်ႉတၼ်ဢွၵ်ႇမႃး ၼႂ်းၵႄႈၵၢင်ၵူၼ်းယၢမ်းၼႆႉ ၵဝ်ပေႃႉမႂ်းၽႅမ် ၵဝ်ႁႅမ်မႂ်းၽၼ်းၼႆႉ ၸဵပ်းၸဵပ်းၸႅၼ်ႇၸႅၼ်ႇ လွၵ်ႈလွၵ်ႈလႃႈလႃႈၼႆႉ ၼႆၵေႃႈ ပေႃးသၽႃႇဝၵူၼ်းႁဝ်းဝႃႈ ႁႆႈလူင်းမႃးၼင်ႇၵဝ်ႇ။ ทีนี้ หมาป่านั้นอยู่ทางทิศใต้ ส่วนทางด้านทิศเหนือนั้นก็เป็นหมีใหญ่ หมีใหญ่ตัวนั้นมีอยู่คืนหนึ่งได้เข้าไปในหมู่บ้านขสี ได้ไปขึ้นต้นขนุน กินขนุนบนต้นนั้นอยู่ ผู้คนในหมู่บ้านได้ยิน รู้ว่ามีหมีมากินขนุนอยู่ ก็พากันเอาหอก เอามีด เอาไม้ เอาหินมาไล่หมีตัวนั้น หมีตัวนั้นก็ตกใจ ก็ปีนลงมา แล้วก็วิ่งหนีผ่านผู้คนเหล่านั้น ถูกทุบ ถูกตี ถูกทิ่ม ถูกแทง ได้รับความเจ็บปวดเป็นอันมาก ၼၼ်ႉၵေႃႈ ပေႃးႁႆႈလူင်းမႃး မၼ်းယင်းဝူၼ်ႉဝႃႈ ႁဵတ်းသင်လႄႈ မႂ်းသမ်ႉပေႃးၸဵပ်း ပေႃးလွၵ်ႇပဵၼ်ႁွႆးၽႃႉႁွႆးမဵတ်ႉၸိူင်ႉမီၼႆႉ။ ဢေႃႈ ယွၼ်ႉပိူဝ်ႈၵဝ် မီးၵဝ်ၼၼ်ႉၼႃႇ မီးတူဝ်ၼႆႉ ၼၼ်ႉၼႃႇ မီးတူဝ်မီးၸႂ်ၼႆႉ ဢိူၼ်ႈဝႃႈၼႃႇ မီးတူဝ်ၵဝ်ဢၼ်ၶႂ်ႈၵိၼ်ၼၼ်ႉၼႆႉၼႃႇ။ ပေႃးဝႃႈတူဝ်ၵဝ်ဢၼ်ၶႂ်ႈၵိၼ်ၼၼ်ႉၼႃႇ မီးပႃးၼႆ တူဝ်ၵဝ်ၼၼ်ႉပဵၼ်ဢတ်ႉတႃႇၼႃႇ။ ပေႃးၵႂၢမ်းႁဝ်းမိူဝ်ႈလဵဝ်ၼႆႉ ၶႂ်ႈၵိၼ်ၼၼ်ႉ ၼၼ်ႉပဵၼ်သင်ဢႃႈ ပဵၼ်လေႃးၽၼႆႉ ဢမ်ႇႁူႉ ပဵၼ်ၶွင်ပိူၼ်ႈ မီးၼႂ်းဝၢၼ်ႈၼႂ်းသူၼ်ပိူၼ်ႈ ပိူၼ်ႈတေမႃးႁဵတ်းပဵၼ်ၽႆးပဵၼ်ၽေးၼႆၵေႃႈ ဢမ်ႇႁူႉ ၼၼ်ႉပဵၼ်မေႃးႁၼႆႉ။ မၼ်းၸင်ႇဝူၼ်ႉပွင်ႇတြႃးသၢမ်တူဝ် ၼိုင်ႈ ၵွပ်ႈၵဝ်ၶႂ်ႈၵိၼ် ဢမ်ႇႁူႉ။ ဢေႃႈ သၢမ်တူဝ်ၼႆႉ ၶႃႈၺၢပ်ႇၸဵင်ႇၺၢၼ်းၵဝ်မႃး ၸၢတ်ႈၼႆႉၵူၺ်းၵွၼ်ႇၸႂ် ၵူႈၸၢတ်ႈၸၢတ်ႈ ၵူႈပၢၼ်ပၢၼ် ႁဵတ်းၼႆႁႅင်းၵဝ်မႃး ယွမ်းယွမ်းမႃး ႁဵတ်းပွၵ်ႈၼႆႉ ၼႂ်းၸၢတ်ႈၼႆႉ ၵႃႈၵဝ်ပေႉၶဝ်ၶိုၼ်းၼႆႉ ၵဝ်ဢမ်ႇၸူးယဝ်ႉ၊ ၶဝ်ႁဵတ်းႁႂ်ႈၵဝ် ၵဝ်လႆႈၶိုၼ်းတွပ်ႇတႅၼ်းၶဝ်လူးၵွၼ်ႇၼႆ။ ၼႆၵေႃႈ မႃးၶဝ်ႈဢထိထၢၼ်ႇၼႆလႄႈ ၵမ်ဢဝ်သိၼ်ပႅတ်ႇလူင် ႁေယူႇသဝ်းႁိမ်းၵျွင်းၽြႃး လွင်ႈႁဝ်းၸဝ်ႈယသေ ႁေဢႃးထုၵ်ႉၵမ်ႇမထၢၼ်းတြႃးယူႇယဝ်ႉ။ ทีนี้หมีตัวนี้ก็ร้องไห้เจ็บปวดออกมา แล้วก็มารำพึงว่า เพราะความเป็นเราเป็นกูนี่เอง ที่จึงทำให้เกิดความอยากที่จะกินขึ้นมา เมื่ออยากจะกินขึ้นมาแล้วก็จึงได้รับความทุกข์อย่างแสนสาหัสอย่างนี้ เมื่อเป็นอย่างนี้แล้วทำยังไงที่จะไม่ต้องทุกข์สาหัส ก็จึงมาคิดว่าจะต้องทำลายความเป็นกูเป็นเรานี่ออกเสียให้ได้ จึงมาจำศีลภาวนาอยู่ทางด้านทิศเหนือของกุฏิของพระฤาษี မၼ်းဝႃႈ မႃးၵျၢင်ႉၵမ်ၵမ်ႇမထၢၼ်းယူႇၵႃႈၼၼ်ႉယဝ်ႉ၊ ယူႇသဝ်းဢမ်ႇၵႂႃႇတႄႉ မိူဝ်းၼိူဝ်သင်ၼၼ်ႉလႄႈ ၵမ်သဵတ်ႇပႅတ်ႇၼႆ။ မီးမေႃၵမ်သဵတ်ႇပႅတ်ႇ ငူးမႃမေႃၵမ်သဵတ်ႇပႅတ်ႇၼႆ။ သိၼ်ပႅတ်ႇၼႆႉ မီးႁႃႉ ၼွၵ်ႈသႃႇသၼႃႇၵေႃႈၼႆ။ သိၼ်ပႅတ်ႇၼႆႉ ၵႃႈပဵၼ်ၽႃႇသႃႇ ၵူႈပဵၼ်ၸၢဝ်းၶိူဝ်းၵူၼ်း ၼႂ်းၵမ်ႇၽႃႇလေႃးၵၼႆႉ ၵွၼ်ႇဝႃႈ တူဝ်သတ်းတိရိတ်ႉသၢၼ်ႇၶဝ်သေမႃး တိုၼ်းမီးႁင်းၽႂ်ႁင်းမၼ်းၼႆႉ။ ဢၼ်ဢမ်ႇမီးယူႇတႃႇသေႇ ဢၼ်ၵပ်းလႆႈၼၼ်ႉ ၵႂႃႇပဵၼ်ၵူႈၸၢဝ်းၶိူဝ်း ၵူႈတိုၼ်းၶိူဝ်း ၵူႈသတ်ႉတဝႃႇ ဢမ်ႇမီးၼႆ မီးသင်လႃႇၼႆ။ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ၊ ပုတ်ႉထင်ႇ ပုတ်ႉထၸဝ်ႈ သရၼင်ႇ ၵမ်းၵမ်း ၶုၵ်းၸႂ်လႆႈ ၵၸ်ႉသႃႇမိ ၵႂႃႇၸွမ်းၵဝ် ၵမ်းၵမ်း ၶုၵ်းၸႂ်လႆႈ ၵႂႃႇၸွမ်းၽြႃးပဵၼ်ၸဝ်ႈ ၼၼ်ႉၼႃႇ။ ၵႂၢမ်းၶေႃႈၼႆႉ ၶေႃႈၼိုင်ႈၼႆႉ ဢမ်ႇမီး ပေႃးၽြႃးပုတ်ႉထၸဝ်ႈ ဢမ်ႇပိုတ်ႇၼႆႉ။ ထမ်ႇမင်ႇ သရၼင်ႇ ၵၸ်ႉသႃႇမိ၊ ထမ်ႇမင်ႇ ထမ်းၸဝ်ႈ သရၼင်ႇ ၵမ်းၵမ်း ၶုၵ်းၸႂ်လႆႈ ၵၸ်ႉသႃႇမိ ၸပ်းၸွမ်းႁွမ်းပႆ ၵႂႃႇၸွမ်းတြႃးထမ်းၸဝ်ႈ ဢမ်ႇၶုၵ်းလူင်ႉဢမ်ႇလိုမ်း။ ၼႆႉၵေႃႈ ပေႃးဝႃႈ သႃႇသၼႃႇဢမ်ႇပေႃႇ ၽြႃးပုတ်ႉထၸဝ်ႈ ဢမ်ႇပိုတ်ႇၼႆႉၵေႃႈ မီးၼႆႉ။ သင်ႇၶင်ႇ သရၼင်ႇ ၵၸ်ႉသႃႇမိ၊ သင်ႇၶင်ႇ သူင်ႇၼႆႉ သေႃးတႃႇပတ်ႉတိၽူဝ်ႇ သၵတႃႇၵႃႇမိၽူဝ်ႇ ဢၼႃႇၵႃႇမိၽူဝ်ႇ ဢရႁတ်ႉတၽူဝ်ႇ တႄႉတႄႉၼႆႉ မီးသူင်ႇသီႇၸဝ်ႈၼႃႇ။ ၼႂ်းသူင်ႇသီႇၸဝ်ႈၼၼ်ႉ ပေႃးဝႃႈ ဢမ်ႇႁူပ်ႉထူပ်းၺႃး သႃႇၼႃႇၶမ်းၽြႃးပဵၼ်ၸဝ်ႈၼႆႉ ဢမ်ႇမီးၼႆႉ။ သင်ႇၶင်ႇၼႆႉ သူင်ႇသီႇၸဝ်ႈၼႆႉ သရၼင်ႇ ဢမ်ႇလူင်ဢမ်ႇလိုမ်း ၵမ်းၵမ်း ၶုၵ်းၸႂ်လႆႈ ၵၸ်ႉသႃႇမိ ၵႂႃႇယူႇပႆယူႇ ၸပ်းၸွမ်းႁွမ်းတြႃးသူင်ႇၸဝ်ႈယဝ်ႉၼႆႉ။ ဢၼ်ၼႆႉၼႆႉ ပေႃးဝႃႈ ပုတ်ႉထၸဝ်ႈ ဢမ်ႇပိုတ်ႇၵိတ်ႉမႃး ၼႂ်းၵမ်ႇၽႃႇၼႆႉ တိုၼ်းဢမ်ႇမီးၼႆႉၼႃႇ။ လိူဝ်ၼၼ်ႉ သိၼ် 5 သိၼ် 8 သိၼ် 10 ၼႆႉ ၵႃႈပဵၼ်သတ်ႉတဝႃႇ ၵူၼ်းမဵဝ်း ၵူႈၸၢဝ်းၶိူဝ်းၼႆႉ တိုၼ်းမီးၵူႈၸၢဝ်းၶိူဝ်း။ ทีนี้หมีตัวนี้ก็มาบำเพ็ญธรรม ถือศีลแปดนะ อยู่ เหมือนกับหมาป่าตัวนั้นก็ถือศีลแปด บำเพ็ญภาวนาอยู่ อันความที่รักษาศีลแปดนั้น มันมีอยู่คู่กับโลกนี้ มีมาก่อนพระพุทธเจ้าซะอีก แต่ว่าการถือศีลเหล่านี้มันขาดคือตัวพุทธังสรณังคัจฉามิ ความเอาพระพุทธเจ้าเป็นสรณะที่พึ่ง ธัมมังสรณังคัจฉามิ ความได้พระธรรมเป็นที่พึ่ง สังฆังสรณังคัจฉามิ ความได้พระสงฆ์เป็นที่พึ่ง อันนี้ไม่เกิดมีในใจของสัตว์โลกที่ถือศีลแปดเหล่านี้ มันจึงแตกต่างกันเนาะ มันจึงแตกต่างกัน ယုမ်ႇပႆႇပွင်ႇၸႂ်ဝႃႈ မီးသတ်ႉတဝႃႇၶဝ်ၵေႃႈ မီးသိၼ်ပႅတ်ႇၼႆၼေႃႈ ၼႆ ႁဝ်းယူႇဝႃႈ မီးႁဝ်းၵူၺ်းၼႃႇ သိၼ်ပႅတ်ႇၼႆၼႆႉ ဢမ်ႇၸႂ်ႈၼႃႇ။ ၵႃႈပဵၼ်ၵူႈသတ်ႉတဝႃႇၼႆႉ တိုၼ်းမေႃၵမ် မေႃၵျၢင်ႉ မေႃၵၢမ်ႇ ဝၢၼ်ႈၽႃႈလွင်းၶဝ် ပဵၼ်သၢင်ႇသီႈဝႃႈ ပဵၼ်ၸၢင်ႉၽိူၵ်ႇဝႃႈ ပဵၼ်ၼၵႃးဝႃႈ ၸိူဝ်းၼၼ်ႉၵေႃႈ ၵမ်သိၼ်ပႅတ်ႇၼႃႇ။ မီးသရၼၵုင်ႇၵူၺ်း ဢမ်ႇမီးၼႆ ႁဝ်းပွင်ႇၸႅင်ႈလႅင်းၸႂ်။ ပေႃးႁဵတ်းၼႆ တၢင်းတူၵ်း ၵူႈတီႈဝတ်ႉၵျွင်းၽႃႈလွင်းႁဝ်း ၸဝ်ႈယႃႇသေႇယူႇသဝ်းၼၼ်ႉ မီးငူးႁဝ်ႇလမ်ဢွင်ႈတူဝ်ၼိုင်ႈဢႃႈ။ ထိုင်ၼႃႇမႃးၼႂ်ၼိုင်ႈၼႆႉ ငူးႁဝ်ႇလမ်ဢွင်ႈတူဝ်ၼၼ်ႉၼႆႉ ၸင်ႇဢႃႈၼွၼ်းသေဢွမ်လႅတ်ႇ။ ပေႃးၼွၼ်းသေဢွမ်လႅတ်ႇၼႆ ၵူၼ်းၼႂ်းဝၢၼ်ႈၵသီႇၵႃႉၶဝ်ၼၼ်ႉ ၵလႃးလဵင်ႉဝူဝ်းၼၼ်ႉ ပွႆႇဝူဝ်းၶဝ်ဢွၵ်ႇမႃး မီးဝူဝ်းၼၢမ်းၼႃႈလူင်တူဝ်ၼိုင်ႈ ဝူဝ်းၵူင်းလူင်တူဝ်ယႂ်ႇၼႃႇ ၼၢမ်းၼႃႈပိူၼ်ႈဢွၵ်ႇမႃး ပေႃးၼၢမ်းၼႃႈလူင်ပိူၼ်ႈမႃးယဵပ်ႇသႂ်ႇႁၢင်မၼ်းၼၼ်ႉၼႃႇ။ ပေႃးမႃးယဵပ်ႇသႂ်ႇႁၢင်မၼ်းၼႆႉ သၵ်းဝဵၵ်ႉတွတ်ႇသႂ်ႇၵႃႈတီႈႁူဝ်ဢူၵ်းဝူဝ်းၼၼ်ႉၼႆႉ တီႈမၢၵ်ႇႁူဝ်ၸႂ်ဝူဝ်းၼၼ်ႉၼႆႉ ဢဝ်ဝူဝ်းၼၼ်ႉပဵၼ်လူမ်ႉတၢႆၵႂႃႇၼႆႉ။ ပေႃးဝူဝ်းၼၼ်ႉပဵၼ်လူမ်ႉတၢႆၵႂႃႇယဝ်ႉ ၵူၼ်းဝၢၼ်ႈၵသီႇၵႃႉၶဝ်တင်းမူတ်းတင်းပိၵ်ႉ ၸင်ႇႁူႉဝႃႈ ဝူဝ်းလူင်ၼၼ်ႉ ငူးသၵ်းတၢႆယဝ်ႉ။ ทีนี้มาถึงทางด้านตะวันออกของกุฏิพระฤาษี ก็มีงูเห่าดำตัวใหญ่ งูเห่าดำตัวใหญ่นี้ก็ในห้วงเวลานั้นที่หมู่บ้านพญาศรีนี้ก็มีฝูงวัวใหญ่เดินมา แล้ววัวตัวหัวหน้าฝูงตัวใหญ่นั้นก็มาเหยียบใส่หางงูนี้ งูนี้ก็ฉกกัดเข้าที่หน้าอกของวัวตัวนั้นจนตาย ภายหลังจากนั้นพวกชาวบ้านพญาศรีนี้ก็รู้ว่าวัวของตัวเองตายเพราะถูกงูกัด ပေႃးႁဵတ်းၼၼ်ၼႃႇ ၵူၼ်းဝၢၼ်ႈၵသီႇၶဝ်ၼၼ်ႉ ပေႃးႁူႉဢဝ်ၼႆၸိုင် ပႃးမွၵ်ႇ ပႃးၶႄႇ ပႃးၽိုၼ်း ပႃးသင်သေလႄႈ မႃးဢဝ်မွၵ်ႇၶူၺ်ႇ မွၵ်ႇသင် မွၵ်ႇၵၼ်ၼႆႉ ဢဝ်မႃးဝႆႈသႃပူႇၸေႃႇဝူဝ်းၼၼ်ႉသေၼႆႉ မႃးလွင်းလူႇပူႇၸေႃႇဝူဝ်းၼႆႉ ဢဝ်ၶႄႇ ဢဝ်ၽိုၼ်းသုမ်ႈၸႂ် ဢဝ်ၾႆးၽဝ်ပႅတ်ႈဝူဝ်းၼႆႉ ႁွင်ႉႁွင်ႉႁႆႈႁႆႈ။ ทีนี้หมู่ชาวบ้านพญาศรีนั้น เมืองอินเดียสมัยก่อนนี้นับถือวัว ก็นำเอาดอกไม้นะ และฟืนนะ มาทำคารวะวัวนั้น แล้วก็ทำการเผาศพวัวอันนั้น ร้องห่มร้องไห้ด้วยความเสียใจ ႁဝ်းၵေႃႈ ႁဝ်းပဵၼ်တႆးပဵၼ်မိူင်းႁဝ်းၼႆႉၵေႃႈ ႁဝ်းၵေႃႈတေႁႆႈဢဝ်ၼႃႇ ႁႆႈသင်လႃႇၼႆ မေႃႈၽႂ်ၶဝ်လုၵ်ႈလဵၵ်ႉၼႃႇ ဝူဝ်းတၢႆယဝ်ႉၼႆ ႁႆႈၼႃႇ။ ဝၢၼ်ႇသႂ်ႇလၢပ်ႈၶဝ် ဝၢၼ်ႇလဵၵ်ႉၼႃႇၼႆ တႃႇတေၵပ်းၼမ်ႉလဝ်ႈႁဝ်းၼၼ်ႉၼႆၵေႃႈ မၼ်းဝၢၼ်ႇလဵၵ်ႉၼႃႇၼႆ သမ်ႉတေႁႆႈဢဝ်ၼႃႇ။ ၵလႃးၶဝ်ႁႆႈၼၼ်ႉ ၶဝ်ဝႆႉမိူၼ်ၸိူင်ႉၼင်ႇ ပေႃႈၼင်ႇမႄႈ တေလႆႈႁႆႈၸွမ်း။ หลวงพ่อก็มายกเปรียบเทียบว่า ถ้าเป็นทางเมืองไทยเราเนี่ย ก็คงจะไปร้องไห้เหมือนกัน ที่ร้องไห้นั้นเพราะว่า โอ้ย หม้อเราก็ใบเล็ก จานเราก็ใบเล็ก ที่จะใส่เนื้อวัวไปลาบไปลู่อะไรต่างๆ เนี่ย มันได้น้อยไป คงจะไม่เต็มอิ่มหนำสำราญ แล้วก็เลยร้องไห้ ตรงข้ามกับคนอินเดีย ซึ่งนับถือวัวเหมือนพ่อเหมือนแม่เหมือนพระเจ้านะ ที่ร้องห่มร้องไห้ก็เพราะความเสียใจ ပေႃးႁဵတ်းၼၼ် ငူးၼၼ်ႉ ယၢင်ႇၶဝ်ႈယူႇၼႂ်းႁူးသေ လၵ်ႉလွမ်လွမ်တူၺ်းပိူၼ်ႈၼႆႉၼႃႇ။ ပေႃးႁွမ်လွမ်တူၺ်းပိူၼ်ႈ ၵူၼ်းဝၢၼ်ႈၶဝ်ၼၼ်ႉ ဢွၼ်ၵၼ်မႃးႁွင်ႉႁွင်ႉႁႆႈႁႆႈ ႁႂ်ႈဢဝ်မွၵ်ႇဝႆႈပူႇၸေႃႇမူႇၸႃႇ ၵူႈဢၼ်တႃႇၼၼ်ႉ ဝႃႈပဵၼ်ပေႃႈပဵၼ်မႄႈႁဝ်း ႁဝ်းၵိၼ်ၼမ်ႉၼူမ်းၶဝ်မႃး ၸဵမ်လဵၵ်ႉၸဵမ်လႅင် ႁဝ်းၵိၼ်ဢဵၼ်ၵိၼ်ႁႅင်းၶဝ်မႃး ၸဵမ်လဵၵ်ႉၸဵမ်လႅင်လႄႈ ႁႆႈပေႃးႁႆႈၼၼ်ႉၼႃႇ ငူးၸင်ႇႁၼ်ဝႃႈ ဢူဝ်ႈ ငူးၼႆဝႃႇ ဢၼ်ၵူၼ်းဝၢၼ်ႈၵၶီႇၶဝ် တင်းသဵင်ႈတင်းလူင်တင်းမူတ်း ၸိတ်ႉမၼ်းၼႆႉ မႃးႁွင်ႉႁွင်ႉႁႆႈႁႆႈ မႆႈမႆႈလႄႈလႄႈၼၼ်ႉလႄႈသင် ဢၼ်ဝူဝ်းၼႃးမူင်ႈလႆႈတၢႆၵၼ်ၼၼ်ႉလႄႈသင်ၼႆႉ ယွၼ်ႉပိူဝ်ႈသင်လႃႇၼႃႇ ၼႆႉ ယွၼ်ႉပိူဝ်ႈမႂ်း ၼႆႉ မီးငူး ၼႆႉ ငူးၼၼ်ႉၼႃႇ ၼႆႉ ငူးၼၼ်ႉပဵၼ်ဢတ်ႉတၼႃႇ ၵွပ်ႈပိူဝ်ႈတေႃးသယဝ်ႉ ၼႆႉ တေႃးသၼၼ်ႉပဵၼ်တေႃးသငူးၼၼ်ႉၼႃႇ ၵွပ်ႈပိူဝ်ႈတေႃးသ ၸႂ်လမ် ၸႂ်ဢမ်ႇလီ ၸႂ်ၵျႃႉ ၸႂ်ၶႅၼ်ႇၵဝ်ၼၼ်ႉၼႃႇ ၼႆႉ ၵွပ်ႈပိူဝ်ႈမေႃးႁ ဢမ်ႇႁူႉၸၵ်းဝႃႈ မၼ်းတေၽိတ်းတေပိူင်ႇၼႆႉ ထမ်းသၢမ်တူဝ်လူင်ၼႆႉ ၶဝ်သၢမ်တူဝ်ၼႆႉ ၶႃႈၼၢပ်ႇတဵၵ်းငႅၼ်း ပႄႉၵိၼ်ၼႄၵဝ်မႃး ၵဝ်တုၵ်ႉၶမႃးၸွမ်းသူၼႆႉၵေႃႈ ဢၼမတႄႉၵႃႉ သမ်ႇသရႃႇ တေႃႇႁွတ်ႈထိုင်ဝႃႈမၼ်းၼႆႉ မႃးၸွမ်းၼႆႉ ၸၢၵ်ႈငႅၼ်းသေၵဝ်ယူႇၼႆႉ ယၢမ်းလဵဝ်ၼႆႉ ယိင်ႈၵဝ် ၵႃႈၵဝ်ဢမ်ႇပႄႉသူၼႆႉၵေႃႈ ဢမ်ႇၸူးယဝ်ႉၵေႃႈ လႆႈမိူဝ်းယူႇတီႈႁိမ်းၵျွင်း ၵူႈတီႈၶွင်ၽြႃးလွင်းၸဝ်ႈ ယႃႇသေသေ ၵျၢင်ႉၵမ်တြႃး ဢဝ်သေၼူင်ႈဢုပ်ႉပုၵ်ႈသေ ၵျၢင်ႉၵမ်တြႃးၵၼ်ၼၼ်ႉယဝ်ႉ။ เมื่อขณะที่ชาวบ้านคัสสีนั้นเผาวัวร้องไห้อยู่นั้น งูเห่าตัวนั้นก็แอบอยู่ในรูเฝ้าดูอยู่ เมื่อเห็นอย่างนั้นแล้วก็จึงมารำพึงว่า เออ งูเอ้ย งูเอ้ย งูที่ว่านี้ก็คือตัวอัตตานั่นเอง ที่เจ้าได้มากระทำกรรมอันทำให้เกิดความเดือดร้อนอันนี้ ก็เพราะอำนาจแห่งโทสะนั่นเอง ถูกเหยียบหางแล้วเกิดโทสะ แล้วจึงฆ่าผู้อื่นตายเนาะ แล้วที่มันเป็นอย่างนั้นก็เพราะอำนาจของโมหะ ความหลง ความไม่รู้นั่นเอง ชีวิตนี้ก็ได้ถูกอำนาจของโลภะ โทสะ โมหะเนี่ยมาตามย่ำยีราวีอยู่ตลอด ให้ต้องเป็นทุกข์ ให้ต้องเดือดร้อนอยู่อย่างนี้ตลอดเวลา เราจะต้องไปจำศีลเพื่อจะทำลายโลภะ โทสะ โมหะเหล่านี้เสียให้ได้ งูตัวนั้นก็เลยไปอยู่ทางทิศตะวันออกของกุฏิฤาษี ถือศีล รักษาศีล ทำภาวนาอยู่ ၼႆႉ သတ်ႉတဝႃႇသၢမ်တူဝ်ၼႆႉ မႃးၵမ်ဢဝ် ဢုပ်ႉပုၵ်ႈ သိၼ်လူင်ပႅတ်ႇပိူင်သေယဝ်ႉ ႁဵတ်းၽႃႇဝၼႃႇယူႇသဝ်း ၸိူဝ်ႉၽႂ်ၸိူဝ်ႉမၼ်းၼႆႉ ႁဵတ်းၼၼ် ဢမ်ႇႁိုင် ႁဵတ်းၼၼ် မၼ်းၼႆႉ ထိုင်ဝၼ်းၼိုင်ႈ ပုတ်ႉထလွင်းၸဝ်ႈ ၸဝ်ႈယသေႉၼၼ်ႉၼႆၵေႃႈ ၸဝ်ႈပၸ်ႉၸေႇၵပုတ်ႉထၸဝ်ႈၼိုင်ႈၼႆႉၼႃႇ ၺႃးယၢမ်းၽွင်းမၼ်းၸဝ်ႈ တိုၵ်ႉၵႂႃႇႁႃႁူဝ်မုၵ်ႉႁူဝ်မၼ်း မၢၵ်ႇမႆႉမၢၵ်ႇတွၵ်ႇ ၸွမ်းႁူၺ်ႈၸွမ်းလွႆ ၸဝ်ႈပၸ်ႉၸေႇၵပုတ်ႉထၼၼ်ႉ သမ်ႉမႃး ယူႇတီႈၵျွင်းမၼ်းၸဝ်ႈ ႁႂ်ႈမႃးၼင်ႈ ဢူဝ်ႈ တီႈၼင်ႈမၼ်း မိူၼ်ၼင်ႇပေႃႈမုၼ် မၼ်းၶဵဝ်ဝႆႉ ႁႂ်ႈမႃးၼင်ႈယူႇၼၼ်ႉၼႃႇၼႃႇ။ ၸဝ်ႈယသေႉလူင် ၽြႃးလွင်းပုတ်ႉထၸဝ်ႈၼၼ်ႉၼႆႉၵေႃႈ ပေႃးၵႂႃႇႁႃမၢၵ်ႇမႆႉမၢၵ်ႇတွၵ်ႇ ႁူဝ်မုၵ်ႉႁူဝ်မၼ်း ဢဝ်ၶိုၼ်းမႃးၸူးၵျွင်း ပေႃးမႃးႁၼ်ၸဝ်ႈပၸ်ႉၸေႇၵပုတ်ႉထ ရႁၢၼ်းၸဝ်ႈ ၼင်ႈယူႇတီႈၼင်ႈမၼ်းၼၼ်ႉၼႆႉ မၢၵ်ႇႁူဝ်ၸႂ်မႃႇၼလူင်မၼ်းၼၼ်ႉ ပေႃႇၶိုၼ်ႈမႃးၼႃႇ တီႈၼင်ႈၵဝ်ၼႆႉ တီႈၼင်ႈၵဝ် ဢၼ်ဝႃႈၼၼ်ႉၼႆႉ တီႈၼင်ႈၵဝ်ၼၼ်ႉ ပဵၼ်မႃႇၼလႄႈ ဢတ်ႉတတြႃးသွင်တူဝ်ၼၼ်ႉၼႃႇ။ ဢမ်ႇႁူႉၸၵ်းဝႃႈ ပဵၼ်ၸဝ်ႈပၸ်ႉၸေႇၵပုတ်ႉထၼၼ်ႉ သမ်ႉပဵၼ်မေႃးႁ။ တြႃးသၢမ်တူဝ်ၼၼ်ႉ ၵိူတ်ႇၶိုၼ်ႈမႃးၼႂ်းတူဝ်ၸဝ်ႈၵဝ်ႇ။ ဢလူဝ်း မုၼ်ၸၢင်းမၼ်းၼႆႉ ၸဝ်ႈမၼ်းၼႆႉ ၸဝ်ႈယူႇၵၼ်လႄႈ ယူႇပဵၼ်ၽႂ် ဢမ်ႇလႆႈဢၶႂၢင်ႉၵဝ်သေ မႃးၼင်ႈမႃးယူႇမႃးသဝ်း တီႈၼင်ႈတီႈယူႇၵဝ်ၼႆႉ။ ၸဝ်ႈၵႂႃႇ လူဝ်ႇၵႂႃႇလႄႈၵႂႃႇၼႆႉ ယႃႇပေယူႇသဝ်းၵၼ်ၼႆႉ။ ပိူၼ်ႈဢမ်ႇမီးၵၢၼ်မီးၵျွင်း ဢမ်ႇမီးဝတ်ႉမီးဝႃး ႁႂ်ႈႁဝ်းမႃးယူႇတီႈၼင်ႈတီႈၼွၼ်းပိူၼ်ႈၼႆႉ ၵူၼ်းဢမ်ႇၼပ်ႉဢမ်ႇယမ် ဢမ်ႇသၢင်ႈၵိၼ်ပိူၼ်ႈၼႆႉ မႃးပွင်ႉၼႄထႃႈႁင်းၸဝ်ႈပၸ်ႉၸေႇၵပုတ်ႉထၼႆႉ။ ပေႃးပွင်ႉၼႄထႃႈၸဝ်ႈပၸ်ႉၸေႇၵပုတ်ႉထၼင်ႇၼၼ်ၵေႃႈ ၸဝ်ႈပၸ်ႉၸေႇၵပုတ်ႉထ ဢဝ်တိၼ်မၼ်းသွႆဢဝ် တဝ်ႈဢၼ်မီးယူႇၼႂ်းၽီၽႆးမၼ်း ၼိူဝ်ၵျွင်းၼၼ်ႉ ဢဝ်ၽုၵ်ႇၵႂႃႇၵွၵ်းႁူဝ် ၽြႃးလွင်းႁဝ်းၸဝ်ႈယသေႉသေ မိၼ်ၶိုၼ်ႈၵွင်ႈၵၢင်ႇႁၢဝ်ၵႂႃႇပႅတ်ႈ။ ทีนี้มาถึงฤาษีที่เป็นพระโพธิสัตว์ ฤาษีที่เป็นโพธิสัตว์นั้น เมื่อถึงยามเช้าก็ออกไปหาเผือกหามัน เพื่อจะมาเป็นอาหาร ในเวลาเดียวกันนั้นเองก็มีพระปัจเจกพุทธเจ้าพระองค์หนึ่ง ได้มานั่งแทนที่อยู่บนที่อาสนะของฤาษีนั้น เมื่อ ถึงเวลาที่ฤๅษีนั้นกลับจากหาเผือกหามันมาเห็นเข้า ก็เกิดมานะ เกิดอัตตาขึ้นมา มีโทสะขึ้นมาว่า เอ๊ะ นักบวชรูปเนี้ยมานั่งอยู่บนอาสนะที่นั่งของเรา นะ ก็จึงเข้าไปว่ากล่าวกับพระปัจเจกพุทธะนั้นว่า ท่านมานั่งบนที่นั่งของเราทำไม ไม่ได้ขออนุญาต ด้วยอำนาจของมานะทิฏฐิ แล้วก็ว่ากล่าวต่างๆ ท่านปัจเจกพุทธเจ้านั้นก็จึงไปคีบเอาขี้เถ้าที่กองเตาไฟของฤๅษี แล้วเอามาโปรยใส่บนศีรษะของฤๅษี แล้วก็เหาะออกจากที่ศาลานั้นไป ၽွႆးတၼ်ႇၼ မၼ်းၵေႃႈၸင်ႇမုင်ႈတူၺ်းၸွမ်း ၸဝ်ႈပၸ်ႉၸေႇၵပုတ်ႉထသေယဝ်ႉၼႆႉ ႁၼ်တူၺ်းၸွမ်းဝႃႈ ဢူဝ်း ၵဝ်ၽိတ်းယဝ်ႉၼႆႉ ဢၼ်ၽိတ်းၼႆႉပဵၼ်ၽႂ်ၼႆႉ ပဵၼ်ၵဝ်ၼႆႉ ဢၼ်ဝႃႈတီႈယူႇၵဝ် တီႈသဝ်းၵဝ် ၵျွင်းၵဝ် ၵၢၼ်ၵဝ် ၼႆႉ ၼၼ်ႉၼၼ်ႉပဵၼ်သင် ပဵၼ်မႃႇၼၼႆႉ ဢတ်ႉတၼႆႉ မႃႇၼယဝ်ႉၼႆႉ ဢၼ်ၼမ်ႁူႉၸၵ်းဢၵျွင်းဝႃႈ ပဵၼ်ၸဝ်ႈပၸ်ႉၸေႇၵပုတ်ႉထ ၸဝ်ႈလီၸဝ်ႈမျၢတ်ႈ တေမႃးႁေႃးတြႃးပၼ်ၵဝ်ၼႆႉ သမ်ႉပဵၼ်သင် ပဵၼ်မေႃးႁ။ ဢေႃႈ ထမ်းသၢမ်တူဝ်ၼႆႉၼႆႉ ၶႃႈၼႃႇတဵၵ်းၺၢၼ်း ၼိၵ်ႉၸႃႇၵဝ်မႃးၼႆႉ ဢၼမတၵ်ႉၵ သမ်ႇသရႃႇ တေႃႇဝၼ်းမိူဝ်ႈလဵဝ်ၼႆႉ ႁဵတ်းၼႆႁင်းၵဝ်ယူႇ ၼႆႉၵႂႃႇတၢင်းၼႃႈၼႆႉၵေႃႈ တူဝ်ၸႂ်ႁဵတ်းၸိူင်ႉၼႆယူႇ လိၵ်ႈၵမ်ႇယမ်ႉဝႃႈယဝ်ႉၼႆ။ ပေႃးဝႃႈၼၼ်ၼႃႇ ၵႃႈၵဝ်ဢမ်ႇပေႉၶိုၼ်းသူသၢမ်တူဝ်ၼႆႉၼႆ သၢမ်ပႃးသၢမ်ပိူင်ၼႆႉၵေႃႈ ဢမ်ႇၸူးယဝ်ႉ ၵေႃႈတေၵႂႃႇတႂ်ႈမိူဝ်းၼိူဝ် ႁႃၵိၼ်မၢၵ်ႇမႆႉမၢၵ်ႇတွၵ်ႇသင်သေလႄႈ ၼင်ႈဢဝ်ၵႃႈသႅင်ၽႃႇဝၼႃႇ တိၵ်းတိၵ်းယဝ်ႉၼႆ မၼ်းၵေႃႈ ၶၢဝ်းတၢင်း 7 ဝၼ်း ၼင်ႈဢဝ်ၵႃႈသႅင်ၽႃႇဝၼႃႇ တိၵ်းတိၵ်းၼႃႇ။ ทีนี้เมื่อเห็นท่านปัจเจกพุทธเจ้าเหาะไปอย่างนั้น ฤๅษีก็แหงนมองตาม แล้วก็มารำพึงว่า โอ้ ดูสิ ด้วยอำนาจของความไม่รู้ ด้วยอำนาจของความเห็นมีอัตตมานะ ความเป็นกูเป็นเรา และความไม่รู้โมหะ โทสะ ทั้งหลายเหล่านี้แหละ จึงทำให้ไม่รู้จักว่าเนี่ยพระปัจเจกพุทธเจ้าจะมาแสดงธรรมให้เราฟัง ไม่รู้จักพระปัจเจกพุทธเจ้า จึงได้หลงกระทำการอันผิดอย่างนี้ ผิดแล้ว ผิดแล้ว แล้วก็จึงมาลำพึงว่าที่เราได้ผิดอยู่อย่างนี้ ก็เพราะอำนาจของอัตตา โลภะ มานะ ทิฏฐิต่างๆ โทสะเหล่านี้แหละ ที่มาคอยตามย่ำราวีเราให้ต้องทุกข์ต้องเดือดร้อนอยู่ตลอดเวลา จำเราจะต้องบำเพ็ญภาวนาเอาชนะมันเสียให้ได้ เมื่อคิดได้อย่างนั้นแล้วก็จึงมานั่งบำเพ็ญพจน์ภาวนา ไม่กินข้าวกินน้ำ เพื่อจะเพียรชำระ ทำลายกิเลส เป็นเวลาถึง 7 วันติดต่อกัน ပေႃးလႆႈ 7 ဝၼ်းယဝ်ႉၼႆ ၵူၼ်းၵေႃႈၵူၼ်းၼႃႇ မၼ်းၸင်ႇလူင်းလႄႇပႆ လိၼ်ၸဝ်ႈဝၢင်းၵုတိ ဝိႁၢၼ်မၼ်းၸဝ်ႈၼၼ်ႉၼႃႇ ပေႃးပႆလူင်းၵႂႃႇၼႃႈမိူင်းတႃႈတၢင်းဢွၵ်ႇၵျွင်းၼၼ်ႉမၼ်းၼႆ ၼႃႈတၢင်းၸၢၼ်းၵျွင်းၼၼ်ႉၼႃႇ ၵႂႃႇႁၼ်မႃၼႆႉ ၼင်ႈသေလႄႈ လပ်းတႃယူႇ ဢမ်ႇတူင်ႉဢမ်ႇၼိုင် ၸင်ႇၵႂႃႇထၢမ်မၼ်းၼႃႇ ဝႃႈပဵၼ်ၵူၼ်းႁဝ်းၵေႃႈၼႃႇ ၵူႈပွၵ်ႈၼႆႉ တင်းသတ်းတင်းၵူၼ်း မေႃလၢတ်ႈၵႂၢမ်းတေႃႇၵၼ်ၼႆ ၼႂ်းဢတ်ႉထၵထႃႇသႃႇၵေႃႈဝႃႈၼႃႇ။ ပေႃးၵႂႃႇထၢမ်ၼႆၵေႃႈ ဢေႃႈ မႃလိၼ် မႂ်းသင် မႂ်းဢမ်ႇပေႃးဢမ်ႇတူင်ႉဢမ်ႇၼိုင် ဢၼ်ၼင်ႈသေလႄႈ လပ်းတႃငဝ်ႈ ၼႂ်းယွမ်ႇၼႂ်းယိုမ်းၼႆလႃႇ ၼႆၵေႃႈထၢမ်မႃလိၼ်ၼႆ။ မႃလိၼ်ယင်းဝႃႈ ၵဝ်ၶႃႈ ၶေႃး လေႃးၽ ၸၢင်ႈၶႂ်ႈၵိၼ် ဢတ်ႉတတိတ်ႉထိ တၢင်းၵဝ်ဢမ်ႇႁူႉ တၢင်းၵဝ် မႃး မေႃးႁ တၢင်းဢမ်ႇႁူႉ ၶႂ်ႈၵဝ်ၶႂ်ႈၵိၼ်ဢမ်ႇႁူႉ ၼႆၼႃႇ။ ၵွပ်ႈပိူဝ်ႈၵဝ်ၶႂ်ႈၵိၼ်ဢမ်ႇႁူႉ သၢမ်တူဝ်ၼႆႉ ၼိၵ်ႉၸႃႇ ငႅၼ်းသႄးၵဝ်မႃးၼႃႇ ဢၼမတၵ သမ်ႇသရႃႇ တေႃႇႁွတ်ႈထိုင်ဝၼ်းမိူဝ်ႈၼႆႉလႄႈ ၵဝ်လႆႈၵႂႃႇၶဝ်ႈယူႇၼႂ်းတွင်ႉၸၢင်ႉလူင် ထိုင်တီႈလႆႈဢွၵ်ႇမႃး လင်ၵဝ်ပေႃးလွတ်ႈ ၶူၼ်ၵဝ်ပေႃးလွတ်ႈၼႆႉ ၵဝ်လႆႈႁၢပ်ႇတၢင်းတုၵ်ႉၶၶၢၼ်ၸႂ် ယွၼ်ႉၶဝ်သၢမ်တူဝ် ၵဝ်ၶႂ်ႈၵိၼ်ဢမ်ႇႁူႉၼၼ်ႉလႄႈ ၵဝ်မႃးၶိုၼ်းတွပ်ႇတႅၼ်း သင်ႇသွၼ်သုင်းမႃႉ ၶဝ်တြႃးသၢမ်တူဝ်ၼၼ်ႉ ၸင်ႇဝႃႈ ၵမ်ႇၵႃႇတႄႉ မိူဝ်းၼိူဝ်သင် ၸဝ်ႈရသေႉႁဝ်းၼႆႉ ဢၼ်ၼႆႉၼႃႇ။ ပေႃးၼႃႇ ၸဝ်ႈရသေႉၵေႃႈ လီဢဝ် သႃႇထု သႃႇထု ၼႆႉ မၼ်းယင်းထၢမ် ၸဝ်ႈရသေႉႁဝ်းၼႃႇ ၸဝ်ႈၶႃႈမႃးယူႇသဝ်းၵၼ်ၼႆႉ ၶၢဝ်းတၢင်း 7 ဝၼ်းၼႆႉ ၸဝ်ႈႁဝ်းၵႂႃႇလႂ် ၵမ်ႇၵႃႇတႄႉ မိူဝ်းၼိူဝ်သင် ႁဵတ်းၸိူင်ႉႁိုဝ်လႃႇ ၼႆႉ မၼ်း ၵဝ်ၵေႃႈ ၵဝ်ၶႃႈ ၶေႃး မႃႇၼ ဢတ်ႉတ မေႃးႁ ၵဝ်ၵျႃႉ ဢမ်ႇႁူႉၸၵ်း ၸဝ်ႈပတိၵပုတ်ႉထႃႇၼႆႉ ၵဝ်ဢမ်ႇႁူႉၼႆႉ ၵဝ်ႁႄႉတင်းမႃႇၼၼၼ်ႉ ပဵၼ်တြႃးတူဝ်လဵဝ်ၵၼ်ၼႆႉ ၵဝ်လႄႈမႃႇၼၼၼ်ႉ ဢတ်ႉတဢွၼ်ႇ ဢတ်ႉတလူင်ဝႆႉၼႃႇ။ ၵဝ်ဢမ်ႇႁူႉၼၼ်ႉၼႆႉ ၵဝ်မႃးၶႃႈၼၼ်ႉ ၼႆႉ ၵဝ်ႁဵတ်းႁိုဝ်ၶႃႈလႃႇၼႆႉ ၸဝ်ႈပၸ်ႉၸေႇၵပုတ်ႉထႃႇ ဢၢင်ႈမႃးႁေႃးထမ်းပၼ်ၵဝ် မႃးၼင်ႈယူႇ သဝ်းယူႇပႂ်ႉၵဝ် ၼိူဝ်ၵၢၼ်ႇၼႂ်းၵျွင်းတီႈၼင်ႈၵဝ်ၼၼ်ႉၼႃႇ။ ၶိုၼ်းၵဝ်မႃးႁၼ်ၼႆႉ ၵဝ်မႃးႁေႃးမႃးထၢမ် မႃးပွင်ႇမႃးလႄး ၸဝ်ႈပၸ်ႉၸေႇၵပုတ်ႉထႃႇလႄႈ မိၼ်ၶိုၼ်ႈၵွင်ႈၵၢင်ႇၵၢင်ႇႁၢဝ်ၵႂႃႇ ထမ်းၵေႃႈ ၵဝ်ဢမ်ႇလႆႈထွမ်ႇလႆႈယိၼ်း ၵွပ်ႈပိူဝ်ႈ ဢတ်ႉတ ၵဝ် မႃႇၼ ပဵၼ်ၶွင်ၵဝ် ပဵၼ်ၵျၢမ်းၵဝ် တီႈယူႇၵဝ် တီႈသဝ်းၵဝ် ၵဝ်ပဵၼ်ၸဝ်ႈယသေႉလူင်မၼ်း။ မေႃးႁ ဢမ်ႇႁူႉၸၵ်းဝႃႈ ပဵၼ်ၸဝ်ႈလီၸဝ်ႈထွတ်ႈၸဝ်ႈမျၢတ်ႈၼႆ ၵဝ်ၶႃႈ တြႃးသၢမ်တူဝ်ၼႆႉ ၵမ်ႇၵႃႇတႂ်ႈမိုဝ်းၼိူဝ် ၼႆ မႃလီၼၼ်ႉၵေႃႈ ဢူဝ်ႈ ၸဝ်ႈ သႃႇထု သႃႇထု ၼႆ။ ทีนี้เมื่อบำเพ็ญพจน์ได้ 7 วันแล้ว ฤาษีนี้ก็เดินจงกรมไปทางทิศใต้ของกุฏิ ก็ไปเจอหมาป่า นั่งเหงาภาวนาอยู่ในพุ่มไม้ สมัยนั้นคนสัตว์เนี่ยสามารถพูดจากันได้ ฤาษีก็เลยถามหมาป่าว่า เจ้ามานั่งทำอะไร นั่งเหงาอยู่ทำอะไรอยู่หรือ หมาป่าก็บอกว่า เรากำลังนั่งทรมานกิเลสของเรา ด้วยความที่มีกูอยากกินไม่รู้นะ จึงต้องได้รับความทุกข์ทรมานเมื่อเข้าไปกินเนื้อช้างและดิ้นรนออกมาจนหนังลอกถลอกขนร่วงเนี่ย ดังนั้นเพื่อจะเอาชนะอัตตา ความเป็นกูเป็นเรา ความอยากโลภะ และความไม่รู้โมหะนี้ เราจึงมานั่งทรมานตัวเองภาวนาอยู่ ฤาษีได้ฟังดังนั้นก็ว่า เออ ดีแล้ว ดีแล้ว ทีนี้หมาป่าก็ถามฤาษีกลับว่า ท่านฤาษีล่ะ เรามาอยู่ที่นี่ 7 วันแล้ว ท่านก็เอาแต่ภาวนาเพราะอะไร ฤาษีก็บอกว่า เราก็เหมือนกัน เรานี้ก็ด้วยอำนาจแห่งความมีมานะอัตตา ความเห็นผิดว่าเป็นกูเป็นเราเนี่ย แล้วก็จึงหลง ไม่รู้นะ มีความโกรธแล้วก็ความไม่รู้ พระโพธิสัตว์เจ้าจะมาแสดงธรรมเรากลับไม่รู้ ไปว่าเขา อย่างนี้เราก็เลยพยายามที่จะสู้เพื่อจะทำลายกิเลสตัณหาทั้งสามอย่างนี้ให้มันดับมันขาดเหมือนกัน ฤาษีก็ว่าอย่างนี้ ပေႃးၼၼ် သမ်ႉၵႂႃႇမိူဝ်းတၢင်းႁွင်ႇၸွင်ႇၼႆ ပေႃးၵႂႃႇမိူဝ်းတၢင်းႁွင်ႇ သမ်ႉၵႂႃႇႁၼ်မီၼႃႇ။ မီၼႆႉၵေႃႈ ၼင်ႈသေယဵၼ်ယူႇ ငဝ်ႈလပ်းတႃယူႇၼႆႉ မၼ်းသမ်ႉတေထၢမ်မီ။ မီ မႂ်းႁဵတ်းသင် မႂ်းဢမ်ႇၵႂႃႇတႂ်ႈမိူဝ်းၼိူဝ်သင် ၼင်ႈသေလပ်းတႃမႂ်းလႃႇၼႆ။ မီၼၼ်ႉၸင်ႇဝႃႈ ဢေႃႈ ၸဝ်ႈယသေႉၶႃႈၼႆ ၵဝ်ၶႃႈ ၶႃၶေႃး ဢတ်ႉတ လေႃးၽ မေႃးႁ ဢဝ်ၶႃႈၼႆ။ ဢတ်ႉတ မၼ်းပဵၼ်သင်ဢႃႈ၊ ဢတ်ႉတၼၼ်ႉ တီႈမၼ်းၵူႈပွၵ်ႈမၼ်းဝႃႈ ဢတ်ႉတၼႃႇ။ ၵဝ်ၶႃၶေႃးမီၼႆႉၼႃႇ ၶႂ်ႈၵိၼ်ဢမ်ႇႁူႉၼႆႉ ပေႃးၵႂၢမ်းႁဝ်းၼႆႉ မိူဝ်ႈလဵဝ်ၼႆႉၼႃႇ မီၼၼ်ႉပဵၼ်ၵဝ် ၶႂ်ႈၵိၼ်မၼ်း လေႃးၽ ဢမ်ႇႁူႉမၼ်းပဵၼ်မေႃးႁၼႃႇ။ ၵွပ်ႈပိူဝ်ႈမီၶႂ်ႈၵိၼ်ဢမ်ႇႁူႉလႄႈ ၸင်ႇလႆႈၵႂႃႇၵိၼ်မၢၵ်ႇလၢင်းၼႂ်းဝၢၼ်ႈၵၶီႇ ၵူၼ်းဝၢၼ်ႈၵၶီႇၶဝ်မႃးဝႅင်းသေ ပေႃႉပေႃႉႁႅမ်ႁႅမ် သမ်ႉပေႃးလိူတ်ႈပေႃးၼႃႈပေႃးလႅင်ဢႃႈသဵင်ႈ ပေႃးဢိူၵ်ႇလိူတ်ႈဢိူၵ်ႇယၢင်ဢႃႈသဵင်ႈလႄႈ ၵွပ်ႈပိူဝ်ႈၵဝ်မီၶႂ်ႈၵိၼ်ဢမ်ႇႁူႉၼၼ်ႉယဝ်ႉ။ ပေႃးဝႃႈၵဝ်မီၶႂ်ႈၵိၼ်ဢမ်ႇႁူႉ ဢမ်ႇမီးယဝ်ႉၼႆၵေႃႈ တေလႆႈၵတ်းယဵၼ်ၶျၢမ်းသႃႇယဝ်ႉၼႆ။ ၵွပ်ႈပိူဝ်ႈၼၼ်လႄႈ ၵဝ်မီၶႂ်ႈၵိၼ်ဢမ်ႇႁူႉၼႆႉ ၶႃၶေႃးၵဝ်မႃးၼႆႉ ဢၼမတႄႉၵႃႉသမ်ႇသရႃႇ တေႃႇႁွတ်ႈထိုင်ဝၼ်းမိူဝ်ႈၼႆႉယဝ်ႉၼႆ။ ၵဝ်ၶႃႈၶိုၼ်းမႃးတွပ်ႇတႅၼ်းၶဝ် ၶႃၶဝ်ဢမ်ႇၵႂႃႇတႂ်ႈမိူဝ်းၼိူဝ်သင် ႁႃၵိၼ်ႁႃယႅမ်ႉသင်ၼႆႉ ၵျၢင်ႉၵမ်ၵမ်ႇမထၢၼ်း ဢုပ်ႇပူၵ်ႇႁိမ်းၵျွင်းၸဝ်ႈၼႆႉ တီႈၶႃႈဢေႃႈၼႆ။ ၸဝ်ႈယသေႉလူင်ၼႆႉၵေႃႈ ႁူမ်ႁူမ်ၸူမ်းၸူမ်းၼႆ သႃႇထုၼႆ။ ทีนี้ฤาษีก็เดินจงกรมไปทางทิศเหนือ ก็ไปพบหมีใหญ่ ก็จึงถามหมีใหญ่ว่า ท่านมาทำอะไร มานั่งหลับตาอยู่อย่างนี้ หมีใหญ่ก็บอกว่า เรามานั่งทรมานกิเลสตัณหาของเรา เพราะด้วยความที่ไม่รู้ มีความโลภ มีหมี หมีก็คืออัตตา มีเราเนี่ย มีความโลภอยากกินนะ แล้วก็ไม่รู้ จึงต้องได้รับความทุกข์ทรมาน จากการถูกไล่แทง ไล่ตี ไล่ฆ่า จากหมู่คนชาวบ้าน อันนี้ก็เพราะตัวกิเลสตัณหาสามตัวนี่แหละที่มาทำให้เราต้องเดือดร้อนเป็นทุกข์ ก็จึงพยายามที่จะต่อสู้ทำลายกิเลสตัณหา อัตตา โลภะ โมหะ อันนี้ออกเสียให้ได้ จึงมาบำเพ็ญภาวนาอยู่ ฤาษีก็บอกว่า โอ้ ดีแล้ว ดีแล้ว ပေႃးႁဵတ်းၼၼ်ၵေႃႈ မၼ်းထၢမ်ၸဝ်ႈယသေႉလူင် ၸဝ်ႈႁဝ်းၶႃႈၼႃႇၼႆႉ ၼႂ်းၶၢဝ်းတၢင်း 6 7 ဝၼ်းၼႆႉ တႄႉဢမ်ႇမိူဝ်းၼိူဝ် ဢမ်ႇၵႂႃႇမၢၵ်ႇမႆႉမၢၵ်ႇတွၵ်ႇ ႁူဝ်မုၵ်ႉႁူဝ်မၼ်းၵေႃႈ ဢမ်ႇၵႂႃႇႁႃၵိၼ် ၸဝ်ႈႁဵတ်းသင်ၼႆႉ။ ၸဝ်ႈယသေႉလူင်ဝႃႈ ၵဝ်ၵေႃႈ ၶႃသင်ႇသွၼ် မႃႇၼ ဢတ်ႉတ မေႃးႁၵဝ်ၼႆႉ ၵဝ်ယသေႉၼႆႉ ၵဝ်ၼၼ်ႉ ၼၼ်ႉပဵၼ်သင်ဢႃႈၼႆႉ ပဵၼ်ဢတ်ႉတၼႆႉ မႃႇၼၼႆႉ ပဵၼ်တီႈယူႇတီႈသဝ်း ၸၢင်ႈၵဝ်ၸွမ်းၵဝ် ၵဝ်ပဵၼ်ၵဝ်သႅင်ႇၼႆႉ မႃႇၼၼႆႉ ဢမ်ႇႁူႉၼႆႉ ၸွင်ႇဝႃႈပဵၼ်ပုတ်ႉထ သပ်ႉပေႇတိၵပုတ်ႉထ ႁူႉထမ်းႁူႉသင်ၼႆႉ ဢၢင်ႈမႃးသင်ႇသွၼ်ၸိုင်မႃး သင်ႇပွၼ်ႈသွၼ်ပၼ်ၵဝ် ႁေႃးထမ်းပၼ်ၵဝ်ၵေႃႈ ဢမ်ႇလႆႈထွမ်ႇလႆႈယိၼ်းထမ်းၸဝ်ႈသေယဝ်ႉၼႆႉ တေႃႇပေႃးလႆႈမႃးႁေႃႈႁိုပ်ႈလိုပ်ႈပႅတ်ႈလႄႈ ၸၢၼ်ႇမိၼ်ၶိုၼ်ႈၵွင်းၵၢင်ႁၢဝ်ၵႂႃႇပႅတ်ႈၵဝ်လႄႈ ၸႂ်မႃႇၼႃႉႁေ ဢတ်ႉတ မေႃးႁႃႉလူင်ၵဝ်ၼၼ်ႉၼႆႉ ၵဝ်ၶိုၼ်းသင်ႇသွၼ်သုင်းမႃႉၶဝ် ၶႃၶေႃးၶဝ် ၵွမ်ႈၵႂႃႇတႂ်ႈမိုဝ်းၼိူဝ်သင်လႄႈ 7 ဝၼ်းယဝ်ႉၼႆႉ မီၼၼ်ႉၼႆႉၵေႃႈ သမ်ႉသႃႇထုၼင်ႇၵဝ်ႇ။ ทีนี้หมีก็กลับถามคืนพระฤาษีว่า แล้วท่านล่ะ ไม่ไปเหนือไปใต้ ตลอด 7 วันเนี่ย อยู่กับที่ไม่ไปไหนเลยเนี่ย มาทำอะไรอยู่ ฤาษีก็บอกว่า เราก็เช่นกัน เพราะด้วยอำนาจแห่งมานะ อัตตา ความถือตัวถือดี แล้วก็ความไม่รู้และความโกรธ จึงได้ขับไล่พระปัจเจกพุทธเจ้าที่จะมาแสดงธรรมให้เราฟัง เมื่อเรารู้ว่ากิเลสสามตัวเนี่ยทำให้เราผิดอย่างนี้ เราจึงพยายามที่จะทำบำเพ็ญภาวนาเพื่อทำลายกิเลสทั้งสามนี้เหมือนกัน หมีได้ฟังดังนั้นก็สาธุ สาธุ ႁမ်ႉၼႆႉသမ်ႉၵႂႃႇမိူဝ်းတၢင်းတူၵ်းဢႃႈၼႆႉ ပေႃးၽႅဝ်မိူဝ်းတၢင်းတူၵ်း သမ်ႉမိူဝ်းႁၼ်ငူးႁဝ်ႇလမ်ဢဝ်ၼွၼ်း ၶူတ်ႉၶူၺ်ႇ ဢမ်ႇတူင်ႉဢမ်ႇၼိုင်ၼႃႇ ဢမ်ႇတူင်ႉဢမ်ႇၼိုင် ႁဵတ်းၼႆ ၼႆႉၵေႃႈ မၼ်းၵေႃႈထၢမ်ငူး ငူး မႂ်းႁဵတ်းသင်ဢႃႈ မႂ်းၼွၼ်းၶူတ်ႉၶူၺ်ႇ သမ်ႉပေႃးဢမ်ႇႁႃၵိၼ်ႁႃယမ်ႉ ဢမ်ႇတူင်ႉဢမ်ႇၼိုင်လႃႇၼႆ ငူးၸင်ႇမွင်ႇလၢတ်ႈၼႄပၼ်ဝႃႈ ဢေႃႈ ၶႃႈႁဝ်းမႃးၶႃႈ တေႃးသ မႃႇၼ မေႃးႁ ဢဝ်ၶႃႈ ၼႆႉ တေႃးသလႄႈ မႃႇၼ မေႃးႁ ၼႆႉ ၶႃၶိုၼ်းၶေႃႈၵႂႃႇ တင်းဢတ်ႉတလူင်သၢမ်တူဝ်ၵဝ် ငူး ႁၢႆႉၼႃႇ ၵျႃႉၼႃႇ ဢမ်ႇမီးၽႂ်ပဵင်းၵဝ် ဢမ်ႇႁူႉ လႆႈၵႂႃႇသၵ်းဢဝ်ဝူဝ်းၶဝ် ဝၢၼ်ႈၵႃႈသီႇတၢႆၵႂႃႇယဝ်ႉ ၵူၼ်းဝၢၼ်ႈၵႃႈသီႇၶဝ်ၵေႃႈ လႆႈႁွင်ႉႁွင်ႉႁႆႈႁႆႈ ပႆႇမႆႈလႄႇယွၼ်းၵဝ်ၶႃႈ။ ၼႂ်းၵႃႈၸႂ် ဢတ်ႉတ မႃႇၼ တေႃးသလႄႈ မေႃးႁ တြႃးသီႇတူဝ်လူင်ၼၼ်ႉၼႆႉ ၶႃၵူၼ်းဝၢၼ်ႈၵႃႈသီႇၵူၺ်း ဢမ်ႇၵႃး ၶႃပႃးၵဝ်ၶႃႈ လႆႈၶၢမ်ႇ ၵိူတ်ႇၵႄႇၸဵပ်းတၢႆ ၸွမ်းမၼ်း တုၵ်ႉၶမႃး ၸွမ်းမၼ်း ၵူႈၸၢတ်ႈၸၢတ်ႈ ၵူႈပၢၼ်ပၢၼ် ၸၢတ်ႈၼႆႉၸၢတ်ႈမိူဝ်း ၸၢတ်ႈၼႃႈပၢၼ်လိုၼ်းၼိုင်ႈ တေလႆႈပဵၼ်ၸိူင်ႉၼႆယူႇၼႆႉ ၵဝ်မႃးသင်ႇသွၼ်ၶဝ်လႄႈ ၵဝ်ၶႃႈဢမ်ႇၵႂႃႇတႂ်ႈမိုဝ်းၼိူဝ်သင်ၶႃႈၼႆႉ တေယႃႇၶျိုဝ်းၼႆႉ မႃးသမ်ႉသႃႇထု ၸူမ်းယဝ်ႉ ၸူမ်းယဝ်ႉၼႆႉ။ ทีนี้พระฤาษีก็เดินจงกรมไปทางทิศตะวันตกของกุฏิ ก็ไปพบงูเห่าตัวใหญ่นอนเงียบเหงาภาวนาอยู่ ก็จึงไปถามงูเห่าว่า ท่านมานอนเหงาเซาอยู่อย่างนี้ทำไม งูก็บอกว่า เพราะด้วยอำนาจของความไม่รู้นะ ความไม่รู้ ความโกรธ จึงหลงฆ่าวัวของชาวบ้านคัสสีตาย ชาวบ้านคัสสีก็จะมาเสียอกเสียใจ เราก็เสียอกเสียใจ ว่าชีวิตเรานี้ หรือแม้แต่ชาวบ้านคัสสีนี้ก็ถูกทำให้เดือดร้อนอยู่ด้วยอำนาจของอัตตา ความโลภ ความหลง ทั้งสามอย่างนี้ให้ทุกข์อยู่ตลอดเวลา เมื่อเป็นอย่างนี้แล้ว เราจึงพยายามที่จะทำลายอัตตา โลภะ โมหะ อันนี้ให้มันหมดสิ้นไป จึงมาภาวนาอยู่ ငူးၵေႃႈ သမ်ႉထၢမ်ၸဝ်ႈရထေး၊ ၸဝ်ႈရထေးၵေႃႈ သမ်ႉလၢတ်ႈမိူၼ်ၼင်ႇၼင်ႇ မၼ်းလၢတ်ႈၼႄမီး ႁႂ်ႈမႃးလဵၼ်ႈမႃးၼင်ႇၵဝ်ႇၼႆ။ ပေႃးၼႆ ငူးၵေႃႈ သမ်ႉသႃႇထုၸူမ်းၸွမ်းယဝ်ႉၼႆ။ သတ်ႉတဝႃႇသီႇတူဝ် ယူႇသဝ်းႁူမ်ႈႁွမ်းၸွမ်းၵၼ် ႁဵတ်းၵေႃႉၵၼ်ယူႇၵၼ်လႄႈ ဢွၼ်ၵၼ်ၵျၢင်ႉၵၼ်ၵမ်တြႃးၵႂႃႇ။ ทีนี้เมื่อท่านงูบอกฤาษีแล้ว งูก็ถามท่านฤาษี ฤาษีก็ตอบไปอย่างที่ตอบให้หมาป่ากับหมีฟังนั่นเช่นเดียวกัน ดังนั้นสัตว์ทั้งสี่ประเภทก็จึงพากันอยู่ในบริเวณนั้นจำศีลภาวนาต่อไป ၼႆႉ ၽြႃးပဵၼ်ၸဝ်ႈ ပုတ်ႉထလွင်းၸဝ်ႈၼၼ်ႉၼႆႉၵေႃႈ ပိူဝ်ႈပဵၼ်ပုၵ်ႉပဵၼ်ၵူၼ်းၼေႃႈ၊ ပေႃးပဵၼ်ၵူၼ်းၼႆႉၵေႃႈ ႁဵတ်းၵၢၼ်သမထၽႃႇဝၼႃႇၼႆႉၵေႃႈ ၸၢင်ႈလႆႈသၢၼ်ၼႆႉ ၵႂႃႇမိၼ်ၵႂႃႇၼႂ်းၵွင်းၵၢင်ၵၢင်ႁၢဝ်လႆႈ။ ပေႃးလႆႈဢၽိၺ်ႇၺႃႇၼႆၼႆၸိုင် သမၢတ်ႈပႅတ်ႇပိူင်ပႅတ်ႇပၢႆး ဢမ်ႇတၢႆ ဢဝ်မိူဝ်းပဵၼ်ၼႂ်းမိူင်းသၢင်ၼႆႉၼႃႇ၊ မိူဝ်းပဵၼ်ၼႂ်းမိူင်းသၢင်။ သတ်ႉတဝႃႇသီႇသၢမ်တူဝ်ၼၼ်ႉၼႃႇ ၵေႃႈပိူဝ်ႈပဵၼ်သတ်ႉတဝႃႇတိရိတ်ႉသၢၼ်ႇၼႆႉ ၽႃႇဝၼႃႇၼႆႉၵေႃႈ ဢမ်ႇႁူႉတဵမ်တဵမ်ထူၼ်ႈထူၼ်ႈ။ ႁဵတ်းသင်ႁူႉ ဢမ်ႇႁူႉတဵမ်တဵမ်ထူၼ်ႈထူၼ်ႈၼႆႉ တႃႇတေလႆႈ ဢပ်ႉပၼႃႇၸၢၼ်ႇ သမႃႇထိတြႃးၼၼ်ႉ ၶဝ်ဢမ်ႇလႆႈ။ ပေႃးဢမ်ႇလႆႈၼႆ ၶဝ်တၢႆမႃး ႁႂ်ႈမိူဝ်းပဵၼ်ၼႂ်းမိူင်းၽီၼႆႉ။ ႁဵတ်းၼၼ် ၶိုၼ်ႈၶိုၼ်ႈလူင်းလူင်း ၶိုၼ်ႈၶိုၼ်ႈလူင်းလူင်း ဢူဝ်ႈ ပၢၼ်ႁဝ်းႁႃးမိူဝ်ႈလဵဝ်ၼႆႉၼႆႉ ငူးၼၼ်ႉမႃးပဵၼ်ၸဝ်ႈသႃႇရိပုတ်ႉတရႃႇၼႆႉ၊ မီၼၼ်ႉမႃးပဵၼ်ၸဝ်ႈမေႃးၵလႃႇၼႆႉ၊ မႃႁႅဝ်မႃပႃႇၼၼ်ႉမႃးပဵၼ်ၸဝ်ႈဢႃႇၼၼ်ႇတႃႇၼႆႉ။ ရထေးလူင်ၼၼ်ႉၼႆႉ မႃးပဵၼ်ပုတ်ႉထၸဝ်ႈႁဝ်း လၢတ်ႈပၼ်ႁဝ်း သင်ႇပၼ်ႁဝ်း သွၼ်ပၼ်ႁဝ်းၼႆယူႇယဝ်ႉ။ ทีนี้ฤาษีนั้นเนื่องจากเป็นคน ก็จึงบำเพ็ญพจน์จนได้ฌานสมาบัติ บำเพ็ญสมถภาวนาจนได้ถึงฌานที่แปด แล้วในที่สุดเมื่อสิ้นชีพลงก็ไปเกิดเป็นพรหม อยู่บนชั้นพรหม ส่วนสัตว์ทั้งสามตัวคืองู หมาป่ากับหมีนั้น ด้วยความที่เป็นสัตว์จึงไม่มีปัญญา ไม่สามารถจะเจริญสมาธิได้จนถึงอัปปนาฌาน ก็ได้เพียงแต่กุศล ตายแล้วก็ไปเกิดเป็นเทวดาอยู่บนสวรรค์ ขึ้นขึ้นลงลงอยู่อย่างนี้หลายภพหลายชาติ จนมาถึงชาติสุดท้าย งูนั้นก็มาเกิดเป็นพระสารีบุตรเจ้า หมีนั้นก็มาเกิดเป็นพระโมคคัลลานะเจ้า ส่วนสุนัขป่า หมาป่านั้นก็มาเกิดเป็นพระอานนท์เจ้า ฤๅษีนั้นก็มาเป็นพระสมณโคดมพุทธเจ้านั่นเอง ၼႆႉႁဝ်းမႃးႁူပ်ႉထူပ်းၺႃးသႃႇသၼႃႇၼႆႉ ဢၼ်ႁဝ်းမႃးႁူပ်ႉထူပ်းၺႃးၼႆႉ ႁဝ်းလႆႈမႃး ယိုတ်ႈႁဵၼ်းသွၼ်ထွမ်ႇထၢမ်ႁူႉ ယင်းပဵၼ်ဢၼ်ၵျႃႉၶႅၼ်ႇၼႆႉ ၶဝ်သတ်ႉတဝႃႇသီႇတူဝ်ၼၼ်ႉ လူးၵွၼ်ႇၼႆႉၼႃႇ။ ၶဝ်ၸဝ်ႈသတ်ႉတဝႃႇသီႇတူဝ်ၼၼ်ႉ ၽြႃးလွင်းႁဝ်းၼႆႉၵေႃႈ ဢမ်ႇႁူပ်ႉထူပ်းၺႃးသႃႇသၼႃႇ ယူႇတီႈၼမ်ႉၵတ်ႉတၢင်းၶၼ်ၸဝ်ႈၵဝ်ႇ တၢင်းႁူႉၸဝ်ႈၵဝ်ႇ ႁဵတ်းၵျၢင်ႉၵျၢင်ႉၵမ်ၵမ် မီ မႃ ငူး သၢမ်တူဝ်ၼၼ်ႉၼႆႉၵေႃႈ ဢမ်ႇႁူပ်ႉထူပ်းၺႃးသႃႇသၼႃႇ ယူႇတီႈၼမ်ႉၵတ်ႉတၢင်းႁူႉႁၼ် မီ မႃ ငူးသေ ၵျၢင်ႉၵမ် ႁင်းၽႂ်ႁင်းမၼ်းၼႆႉ ႁဝ်းႁႃးၵူႈၵေႃႉၼႆႉ သမ်ႉမႃးပဵၼ်ၵူၼ်းၼႆႉ ၶိုၼ်ႈၵျွင်းလွင်းမွၵ်ႇ လူႇတၢၼ်းဝႆႈသႃ ပိင်ႈဢိင် တူႉၸဝ်ႈၽႃႉၸဝ်ႈၶဝ် ၵူႈၵႂၢႆႇလွင်းသွမ်းလွင်းပၢၼ်း ၵူႈၶမ်ႈ ၵူႈဝၼ်း ၵူႈၶိုၼ်း ၵူႈဝၼ်း ၵူႈၼႂ် ၵူႈၼႂ် ယဝ်ႉၼႆၸိုင် ႁဝ်းသမ်ႉဢမ်ႇမေႃႁဵတ်းၸိူင်ႉၼင်ႇ မီ မႃ လိၼ် ငူးၼၼ်ႉမႃးၼႆၸိုင် ႁဝ်းၼႆႉ ၵႃႈၶၼ်ႁဝ်းၼႆႉ တႅမ်ႇသေၼႃႇ တႅမ်ႇသေမႃ ႁႂ်ႈပႃႇၼၼ်ႉလူးၵွၼ်ႇ။ ลองดูสิ บรรดาสัตว์ทั้งสามนั้นได้บำเพ็ญภาวนาตั้งแต่ไม่มีพุทธเจ้าไม่มีอะไรเลย แม้แต่พระโพธิสัตว์เจ้าก็เหมือนกัน ได้บำเพ็ญภาวนาขึ้นมาด้วยอำนาจของความเพียร ความวิริยะอุตสาหะสติปัญญาของตนเอง เราทั้งหลายนี่สิ ได้เกิดมาพบพุทธศาสนาแล้ว ได้มาศึกษาข้อธรรมคำสอนวิธีประพฤติปฏิบัติอันพุทธเจ้าได้ทรงค้นพบมา เรามาก็ศึกษาเอาง่ายๆ เท่านั้นเอง เมื่อได้มาศึกษาเอาง่ายๆ อย่างนี้แล้ว ยังไม่รู้จักวิธีการที่จะประพฤติปฏิบัติ ยังไม่ฝึกหัด ไม่ลงมือประพฤติปฏิบัติ เราก็ย่อมจะมีคุณค่าด้อยน้อยกว่าสัตว์ทั้งสาม คือหมี คือเสือ คืองู ในครั้งดังตัวอย่างที่ยกขึ้นมาซะอีก อันนี้เราเป็นผู้มีโอกาสอันดีแล้ว เกิดพบพุทธศาสนาแล้ว ไยไม่ใช้โอกาสอันมีค่าอันนี้ ทำประโยชน์ให้กับตัวเองนะ จำศีลภาวนาให้ได้ถึงมรรคผลนิพพานเล่า လၢႆးတႃႇတေ ဢဝ်ၶဝ်ႈတြႃးလူင် မေႃၽၢၼ်ႇမေႃၵေႃႇသၢင်ႈ ပူၵ်းပွင်ၶၼ်ႇထႃႇလူင် ပုၼ်ႈမႃး လေႃးၵလူင်ၼႆႉၼႆႉ မီးဝႆႉ တြႃးႁႃႈတူဝ် ထမ်းႁႃႈတူဝ်ၼႆႉၼႆႉ ပေႃးယူႇတီႈႁိၼ်ႇတူႇၽြၢမ်းၶဝ်ဝႃႈ သၢင်ႇၽၢၼ်ႇၼႆႉဝႃႈ ၵူၼ်းၼႆႉၼႃႇ။ ပေႃးဢပုတ်ႉထဝႃႇတၸဝ်ႈဝႃႈၼႆ ၼိုင်ႈ ဢတ်ႉတ၊ သွင် မႃႇၼ၊ သၢမ် လေႃးၽ၊ သီႇ မေႃးႁ၊ ႁႃႈ တေႃးသ။ တြႃးႁႃႈတူဝ်ၼႆႉ ၵေႃႈၽၢၼ်ႇသၢင်ႈပဵၼ်မႃး ၶၼ်ႇထႃႇလူင်ႁဝ်းၼႆႉၼႃႇ။ ၶဝ်ႁႃႈတူဝ်ၼႆႉ ဢၼ်ဢဝ်တုၵ်ႉၶတင်းမူတ်းတင်းပဵၼ်ၼႆႉ ပဵၼ်သင်ဢႃႈ ပဵၼ်တုၵ်ႉၶ။ ဢၼ်သမ်ႉႁဵတ်းႁႂ်ႈမႃးလႄႈ တုၵ်ႉၶၼၼ်ႉ သမ်ႉပဵၼ်လေႃးၽ မႃႇၼ လႄႈ တိတ်ႉထိ မေႃးႁ။ ပဵၼ်ၶဝ်သီႇတူဝ်ၼၼ်ႉၼႃႇ။ ဢၼ်ၼႆႉပဵၼ်ဢူႉၽၢၼ်ႇမႄႈၽၢၼ်ႇ ၸဝ်ႈပဵၼ်လိၼ်ၼင်လိၼ်မိူင်း ၽၢၼ်ႇသၢင်ႈပွင်ပဵၼ်မႃး ၶၼ်ႇထႃႇသတ်ႉတဝႃႇလေႃးၵလူင်။ ทีนี้ในทางพราหมณ์ฮินดูนั้น เขาบอกว่าชีวิตที่เรามาเกิดเป็นคนเนี่ย ก็เป็นภาคหนึ่งของพรหมนะ แบ่งภาคลงมา มาเกิดเป็นคนเป็นมนุษย์ แต่ทีนี้ถ้ามาพิจารณาแล้ว ในทางธรรมแล้ว ตัวอัตตา มานะ โลภะ โมหะ โทสะ ห้าตัวนี่แหละ ที่เป็นตัวที่ทำให้ต้องมาเกิดมาทุกข์ ในทางของพราหมณ์นั้น ก็ตัวความที่ได้มาซึ่งความเป็นโลภะ โทสะ โมหะต่างๆ เหล่านี้ มันเป็นเพียงภาคหนึ่งของพรหมนะ มาเป็นพ่อ มีโลภะ มีอัตตาเป็นเจ้าครองเมือง มีโลภะเป็นพ่อ มีโมหะ มีโทสะเป็นแม่ มีโมหะเป็นครูบาอาจารย์อะไรที่ว่ามาเมื่อเช้านั่นแหละ ที่เป็นตัวเหตุเนาะ ที่ทำให้ต้องมาทุกข์มาเวียนว่ายตายเกิดอยู่อย่างนี้ ပေႃးဝႃႈႁဝ်းမႃးၺႃးသႃႇသၼႃႇယဝ်ႉၼႆ ႁဝ်းမေႃၶႃႈမွပ်ႇတဵၵ်းၺၢၼ်း ပႄႉၵိၼ်ၶဝ်တြႃးႁႃႈတူဝ်ၼႆႉဢႃႈ ၼႆၸိုင် ၵႃႈၶၼ်ႁဝ်းၼၼ်ႉ ပဵၼ်ၵူၼ်းၼေႃႈ သမ်ႉၶိုၼ်းယႂ်ႇသေၵူၼ်းလူးၵႂႃႇၼႆ။ ၵႃႈၶၼ်ပဵၼ်ၵူၼ်းၼေႃႈ ယႂ်ႇသေၵူၼ်း မၼ်းၸင်ႇၼႃႇ ဢၼ်ၶႃပႅတ်ႈမႃးၼႃႇ ဢတ်ႉတတိတ်ႉထိၼၼ်ႉ ပဵၼ်ၽႂ် ပဵၼ်သေႃးတႃႇပၼ်ႇ သၵတႃႇၵၢၼ်ႇၼႃႇ။ ဢၼ်ၶႃပႅတ်ႈတေႃးသၼၼ်ႉ သမ်ႉပဵၼ်ၽႂ်ၼႆ ပဵၼ်ဢၼႃႇၵၢၼ်ႇ။ ဢၼ်ၶႃပႅတ်ႈ မႃႇၼလႄႈ မေႃးႁ သဵင်ႈမူတ်း ဢမ်ႇၵိုတ်းဢမ်ႇၸၢၼ်ႇ ၸင်ႇၼၼ် ပဵၼ်သင် ပဵၼ်ဢရႁၼ်တႃႇၼႃႇ။ ပေႃးႁဝ်းမေႃၶႃမႃးၼႆ ႁဝ်းပဵၼ်ၵူၼ်းယဝ်ႉ ၵႃႈၶၼ်ၼၼ်ႉ သမ်ႉၶိုၼ်းယႂ်ႇၶိုၼ်းသေၵူၼ်းလူးၵႂႃႇၼႆ။ ပေႃးႁဝ်းဢမ်ႇမေႃၶႃၶဝ်ႁႃႈတူဝ်ၼႆ ႁဝ်းပဵၼ်ၵူၼ်းယဝ်ႉ ၵႃႈၶၼ်ႁဝ်းသမ်ႉယၢမ်ႈသေမႃပႃႇၼၼ်ႉလူးၵႂႃႇ။ ดังนั้น เมื่อเรามาเกิดเป็นคนอย่างนี้แล้ว ถ้าหากเรามีความสามารถไปเอาชนะกิเลสตัณหาทั้งห้าอย่างนี้ได้ อันนั้นก็จะได้คุ้มค่าหรือสมกับความที่ได้เกิดมาเป็นคน เป็นคนที่มีค่า แต่ถ้าเราไม่สามารถที่จะไปทำลายกิเลสตัณหาทั้งห้าอย่างนี้ได้ อันนี้ก็แย่กว่าหมาป่าเนาะ ไอ้ความที่จะไปทำลาย ไปชนะ เอาชนะกิเลสตัณหาทั้งห้านั้นมีอะไร โสดาปัตติมรรค โสดาปัตติผลนั้น ก็จะไปทำลายอัตตานะ อัตตาทิฏฐินะ ถึงโสดา สกิทาคาสองชั้นเนี่ย ทำลายอัตตาทิฏฐินะ แล้วพอถึงอนาคามีนั้นก็ทำลายโทสะนะ และก็มานะบางส่วน พอถึงความเป็นอรหันต์นั้นก็ทำลายโมหะและมานะหมดสิ้นไป อันนี้คือความที่สามารถเอาชนะกิเลสตัณหาได้ด้วยอริยมรรคทั้งสี่ นี่จึงจะได้ความเป็นคนที่มีค่าขึ้นมา ၼႆႉမၼ်းၺႃးယဝ်ႉၼႃႇ ၵူႈၵေႃႉၵူႈၵူၼ်း ယေႃးၵီႇ မႄႈထဝ်ႈႁဝ်းၶဝ် မႄႈပႃႈမႄႈၼၢင်းႁဝ်း ၵူႈၵေႃႉၵူႈၵူၼ်း မႄႈဢွၵ်ႇႁဝ်းၶဝ်ၼႆႉ ယႃႇပေၶၢမ်ႇယွမ်းယၢမ်ႈတၢမ်ႇသေ မႃပႃႇမႃလိၼ် ႁႃၵိၼ်တူႇၵိၼ်ၼဝ်ႈ ၼႂ်းထိူၼ်ႇၼႂ်းၶိူဝ်းၼႃႇၼႆႉ ပိူၼ်ႈပဵၼ်မႃသေ ပိူၼ်ႈမေႃၶႃ ပေႃးသင်ႇသွၼ် လေႃးၽ တေႃးသ မေႃးႁ မႃႇၼ တိတ်ႉထိ ပိူၼ်ႈယင်းမေႃၼႆႉ ႁဝ်းမႃးပဵၼ်ၵူၼ်းၼႆႉယဝ်ႉ သမ်ႉႁူပ်ႉထူပ်းၺႃးသႃႇသၼႃႇ ၶိုၼ်ႈၵျွင်းၼွင်းမွၵ်ႇ ၵႂၢႆႇသႃႇၵူႈ ၵႂၢႆႇၽြႃး တြႃးသင်ႇၶႃႇ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ ၸႃႉၵႂႃႇဢွၼ်ႁဵတ်းဝႃႈယူႇ ၵူႈဝူင်ႈၵူႈလိူၼ်ၵူႈဝၼ်းၼၼ်ႉၼႆၸိုင် ႁဝ်းတေတူၵ်းတႅမ်ႇသေၼႃႇ ၼႆႉ ယႃႇပေႁႂ်ႈလႆႈတူၵ်းတႅမ်ႇသေၼၼ်ႉၼႆႉ တြႃးဢၼ်လၢတ်ႈၼႆႉ ႁေႃးမႃးမိူဝ်ႈၼႆႉ မၼ်းသင်ႇပွၼ်ႈသွၼ်ပၼ် ႁႂ်ႈမီးၼမ်ႉၵတ်ႉႁႅင်းၸႂ်ၼႆႉၼႃႇ။ ၽြႃးပဵၼ်ၸဝ်ႈ ဢတႃႇတေသင်ႇသွၼ်ၶဝ်ၼၼ်ႉၼႆႉ ႁိုဝ်လူးလႃႇ ၽြႃးပဵၼ်ၸဝ်ႈ ႁဵတ်းမႃးႁႃမႃးလႆႈမႃးယဝ်ႉတူဝ်ႈလီငၢမ်း ႁႂ်ႈလၢတ်ႈပၼ်ႁဝ်းၼႆႉၼႃႇ။ ၸိတ်ႉတႃႇ ၸိတ်ႉတေႇၼုပသ်သၼႃႇ ဝိႁရတိ ၼႆႉ ၸိတ်ႉတႃႇ ၸိတ်ႉတေႇသု ၸိတ်ႉတႃႇ ၸႂ်ဢႃႈၼႃႇ ၸိတ်ႉတေႇသု ၼႂ်းၸႂ် ဢဝ်တီႈၸႂ် ၼႂ်းၸႂ်ၸဝ်ႈၵဝ်ႇၼၼ်ႉသေလႄႈၼႆႉ ဝိႁရတိ ယူႇသဝ်းၸွမ်းၵႂႃႇ ယူႇသဝ်းၸွမ်းၵႂႃႇ တီႈၸႂ်ၼၼ်ႉၼႃႇ ၸႂ်ဢၼ်လၢတ်ႈမႃး မိူဝ်ႈၵႆႈႁႃႈၸႂ်ၼၼ်ႉၼႃႇ ၸႂ်ယူႇသဝ်းၸွမ်းၵႂႃႇၸႂ်ၼၼ်ႉၼႃႇ ဝိႁရတိ ၼႆႉ ယူႇသဝ်းၸွမ်းၵႂႃႇၼႆႉ ဢတႃႇပိ သမ်ႇပၸႃႇၼေႃး ဢတႃႇပိ ႁႂ်ႈႁူႉၸၵ်းႁဵတ်ႇၽူၼ်ၶဝ် တြႃးသၢမ်တူၼ် ဢတႃႇပိ သမ်ႇပၸႃႇၼေႃး ဢတႃႇပိ ၼႆႉဝႃႈ ပေႃးဢမ်ႇပႄႉၶဝ် ဢမ်ႇယွမ်းထွႆလင်ယဝ်ႉၼႆ သမ်ႇပၸႃႇၼေႃး ႁူႉၸၵ်းဝႃႈ မၼ်းပဵၼ်ႁဵတ်ႇဢမ်ႇလီ ပေႃးမၼ်းပဵၼ်ႁဵတ်ႇဢမ်ႇလီ ႁူႉၸၵ်းဝႃႈ မၼ်းတေလႆႈမႃးၽူၼ်ဢမ်ႇလီၼႆၼႃႇ။ လေႃးၵေႇၼႆႉ ဝိၼယ လေႃးၵေႇ လေႃးၵေႇ ဝႃႈၼႆၼႃႇ တီႈၸိတ်ႉ ၼၢမ်ႇမႅၵ်ႉၶၼ်ႇထႃႇတြႃးလူင်ၼၼ်ႉၼႃႇ ၼႂ်းၼၢမ်ႇၶၼ်ႇထႃႇတြႃးလူင်ၼၼ်ႉၼႆႉ သတိမႃး ဢဝ်သတိလႄႈ ပၢႆးဝူၼ်ႉၼႃႇ သတိဢၼ်ဝႃႈၼၼ်ႉ ဢမ်ႇလိုမ်း မႃးဢၼ်ဝႃႈဝူၼ်ႉ ဢဝ်သတိပၢႆးဝူၼ်ႉၼႆႉသေလႄႈ ဝိၼေႇယၼႆႉ ဢၽိၸႃႇတေႃးမၼတ်ႉသႃႇၼႆႉ ပေႃးဝႃႈလေႃးၽၼၼ်ႉ ပေႃႇၶိုၼ်ႈမႃးၼႆၵေႃႈ ဢေႃႈ ဢၼတ်ႉတသၽေႃး ဢမ်ႇၸႂ်ႈၶွင်ၵဝ်ဝႆႉၼေႃႈ ၼႆႉပဵၼ်သတိမႃးၼႆႉ ဢၽိၸႃႇတေႃးမၼတ်ႉသႃႇ ပဵၼ်လေႃးၽလႄႈ တေႃးသၼႆႉ လေႃးၽပေႃႇၶိုၼ်ႈမႃးၼႆၵေႃႈ ဢေႃႈ ဢၼတ်ႉတသၽေႃး ဢမ်ႇၸႂ်ႈၶွင်ၵဝ်ၼႆႉ ၵမ်းၼႆႉ ဢၼ်လႄႈၼၼ်ႉ ဢၼ်လႄႈၸႂ် ၸိတ်ႉၸႂ်ၼၼ်ႉ ၸႂ်လေႃးၽ တေႃးသ မေႃးႁၼၼ်ႉ ၽြႃးပဵၼ်ၸဝ်ႈဝႃႈ ၸိတ်ႉတႃႇၼုပသ်သၼႃႇ ဢၼ်ဝႃႈၼၼ်ႉ မၼ်းမီးၸႂ် လေႃးၵီႇ 81 သဵၼ်ႈၼႆႉၼႃႇ။ ၼႂ်း 81 သဵၼ်ႈ တႄႇၸႂ်လေႃးၽ တေႃးသ ၸႃႉၵႂႃႇ တူဝ်လႂ်ပေႃႇၶိုၼ်ႈမႃးယဝ်ႉ ၸႂ်ၶႂ်ႈႁႆႈ ၸႂ်ၶႂ်ႈၶူဝ် ၸႂ်ၶႂ်ႈယုမ်ႉ ၸႂ်ဢၼ်တင်းမူတ်းတင်းပိတ်း ၸႂ်ၶီၸႂ်ငဝ် တင်းမူတ်းတင်းပိတ်း တူဝ်လႂ်ၵိူတ်ႇၶိုၼ်ႈမႃးယဝ်ႉ ဝိၼယၼႆႉ ဝၢင်းပႅတ်ႈၼႆႉ ဝၢင်းပႅတ်ႈတီႈလႂ်။ ဢေႃႈ ဢၼတ်ႉတ ဢမ်ႇၸႂ်ႈၶွင်ၵဝ် ဝိၼယၼႆႉ ဝၢင်းပႅတ်ႈ ဝၢင်းပႅတ်ႈ ဝူၼ်ႉဝၢင်းပႅတ်ႈ ဝူၼ်ႉဝၢင်းပႅတ်ႈ တိၵ်းတိၵ်းၼႆႉ။ ၼႆႉ လၢႆးသွၼ်ၸႂ် ဢၼ်ၽြႃးပဵၼ်ၸဝ်ႈ တူဝ်ထူပ်း ႁဵတ်းမႃးလႆႈမႃးယဝ်ႉ တူဝ်လီငၢမ်း ၸင်ႇသွၼ်ပွၼ်ႈသပၢၼ်။ မိူဝ်ႈၸၢတ်ႈမၼ်းၸဝ်ႈပဵၼ်ရသေႉၼၼ်ႉၼႆႉ လၢႆးဢၼ်ၼႆႉ မၼ်းၸဝ်ႈဢမ်ႇႁူႉၼႆႉ မၼ်းၸဝ်ႈၵႂႃႇၵျၢင်ႉၵမ် ႁဵတ်းရသေႉ ႁဵတ်းၵျၢင်ႉၵမ်ဢွၼ် ငူးႁေ မႃ လိၼ်ႁေ မီးႁေ ၵျၢင်ႉၵမ်မူတ်းၼၼ်ႉၼႆႉ မၼ်းၸဝ်ႈႁူႉဢၼ်လႂ်ၼႃႇ ႁူႉၸႂ်ဢဝ်ၶႃႈ သမႃႇထိႁေ သတိႁေ တြႃးသွင်တူဝ် ဢွၼ်ႁူဝ်ၼၢၼ်းၼႃႈ ၵျၢင်ႉၵမ်ပဵၼ် ဢတ်ႉတၵိလမထႃႇၼုယေႃးၵၼႆႉ ဢၼ်ပဵၼ် မၸ်ႉၸျိမပတိပတႃႇ ဝိၼေယ လေႃးၵီႇ ဢၽိၸႃႇ တေႃးမၼတ်ႉသမ်ႇ ဢၼ်ၼႆႉ မၼ်းၸဝ်ႈဢမ်ႇႁူႉ ဢမ်ႇပွင်ႇ ဢမ်ႇၸႅင်ႈ ဢမ်ႇလႅင်း ဢမ်ႇသၢင်ႈၼႆႉ ထိုင်တီႈၵမ်ႇမႃးပဵၼ်ၽြႃးမႃး ၸင်ႇမႃးႁေႃး ၸိတ်ႉတႃႇ ၸိတ်ႉတေႇ ၸိတ်ႉတႃႇၼုပတ်ႉသၼႃႇ ဝိႁရတိၼႆႉ ၸင်ႇမႃးလၢတ်ႈႁေႃးပၼ်ၼၼ်ႉၼႃႇၼႆႉ ႁႂ်ႈယူႇၸွမ်းၸႂ် ဢၼ်ၼၼ်ႉ တေမေႃဝူၼ်ႉၸွမ်းၸႂ်ၼႃႇၼႆႉ တီႈလုၵ်ႈမၼ်းၼႆႉ သမ်ႉမိူၼ်ၼၼ်ၵေႃႈ ငဝ်ႈ ၵႃႇယေႇ ၵႃႇယႃႇ ၵႃႇယႃႇ ၵႃႇယေႇသု ဝိႁရတိၼႆႉ တီႈၵႃႇယၼၼ်ႉၵေႃႈ သမ်ႉႁဵတ်းၼၼ်ၵေႃႈ ၵႃႇယႃႇ ၵႃႇယေႇ ယူႇတီႈၸႂ် ယူႇသႂ်ႇတီႈဢၼ်မႆႈမႆႈၵတ်းၵတ်းၸဵပ်းၸဵပ်းၼၼ်ႉ ယူႇဝႆႉၵႃႈတီႈၼၼ်ႈၼႃႇ။ ၸႂ်ဢၼ်ႁူႉမႆႈမႆႈၵတ်းၵတ်းၸဵပ်းၸဵပ်းၼၼ်ႉ ယူႇဝႆႉၵႃႈတီႈၼၼ်ႈ။ မႆႈၼၼ်ႉပဵၼ်ၽႆးပဵၼ်ယုင်ႈၼႆႉ ဝိႁရတိ ယူႇၼႆႉ။ ဢႃႇတႃႇပိ သတိမႃႇ သမ်ႇပၸႃႇၼေႃး ဢၽိၸႃႇ တေႃးမၼတ်ႉသမ်ႇၼႆႉ ၵႃႈဢမ်ႇပႄႉမၼ်း ထၢတ်ႈမႆႈမႆႈ ႁႂ်ႈပေႃးလပ်းပွတ်ႇယဵၼ်ႁၢႆၵႂႃႇ ထၢတ်ႈၵတ်းၵတ်း ႁႂ်ႈပေႃးလပ်းပွတ်ႇႁဵၼ်းၵၢႆၵႂႃႇၼႆႉ ဢၼ်ဢဝ်ပၼ်တုၵ်ႉၶၼႆႉ ပဵၼ်ထၢတ်ႈတြႃးယူႇၼႆႉ ၵႃႈဢမ်ႇပႄႉမၼ်းၼႆႉ ဢမ်ႇယွမ်းထႅဝ်လင် သမ်ႇပၸႃႇၼေႃး ႁူႉၸၵ်းႁဵတ်ႇၽူၼ် ဢေႃႈ မၼ်းပဵၼ်ႁဵတ်ႇတုၵ်ႉၵႃႈၼႆႉ ဢၼ်ၵိူတ်ႇၶိုၼ်ႈ ၵိူတ်ႇၶိုၼ်ႈမႃးၼႆႉ ပေႃးၵိူတ်ႇၶိုၼ်ႈမႃးယဝ်ႉ ပဵၼ်ႁဵတ်ႇ ပေႃးလပ်းႁၢႆၵႂႃႇ ပဵၼ်တုၵ်ႉၵႃႈၼႆႉ ၵိူတ်ႇၶပ်း ၵိူတ်ႇၶပ်း လပ်းႁၢႆ လပ်းႁၢႆၼႆႉ ဢေႃႈ ပဵၼ်ဢၼိၵ်ႉၸ ပဵၼ်တုၵ်ႉၶၼႆႉ ႁူႉၸၵ်းႁဵတ်ႇၸိူင်ႉၼႆၼႆႉ ႁူႉၸၵ်းႁဵတ်ႇၽူၼ်ၼႆႉ ႁွင်ႉသမ်ႇပၸႃႇၼေႃး ဝိၼေယ ဝၢင်းပႅတ်ႈလိၵ်ႈ ဢေႃႈ ဢၼတ်ႉတ ဢမ်ႇၸႂ်ႈၶွင်ၵဝ် ဢၼတ်ႉတ ဢမ်ႇၸႂ်ႈၶွင်ၵဝ်ၼႆႉ သတိမႃးၼႆႉ ဝူၼ်ႉဝၢင်းၼၼ်ႉၼႃႇ ဢၼ်ဝၢင်း ဢၼ်ဝူၼ်ႉဝၢင်းၼႃႇ ဢၼ်ဝူၼ်ႉၼၼ်ႉပဵၼ်သင်ၼႃႇ သတိမႃးၼႆႉ ဝၢင်းၼၼ်ႉၼႃႇ ဝိၼယၼႆႉ တီႈ သိင်ႇၺၶၼ်ႇထႃႇၼၼ်ႉၵေႃႈပဵၼ်ၼၼ် တီႈဝေႇတၼႃႇၶၼ်ႇထႃႇၼၼ်ႉၵေႃႈပဵၼ်ၼၼ်ၼင်ႇၵဝ်ႇၼႆႉ ၵႃႇယႃႇၼုပတ်ႉသၼႃႇ ၸိတ်ႉတႃႇၼုပတ်ႉသၼႃႇ ဝေႇတၼႃႇၼုပတ်ႉသၼႃႇ ထမ်ႇမႃႇၼုပတ်ႉသၼႃႇ ၼႆႉ တြႃးႁႃႈသီႇတူဝ်ၼၼ်ႉၼႃႇ ၵႃႇယဝ်ႉတီႈဝေႇတၼႃႇၼုပတ်ႉသၼႃႇ တူဝ်လႂ်ၵိူတ်ႇၶိုၼ်ႈမႃးၵေႃႈယဝ်ႉ မၼ်းပဵၼ်ဝေႇတၼႃႇသဵင်ႈသဵင်ႈ ဝေႇတၼႃႇတြႃးတင်းမူတ်းတင်းပိတ်း သမ်ႉၵႂႃႇပဵၼ်သင် ပဵၼ်ဢၼတ်ႉတသဵင်ႈသဵင်ႈၼႆႉ ပဵၼ်ထမ်ႇမႃႇၼုပတ်ႉသၼႃႇၼႆႉ ဢဝ်တြႃးဢၼ်ၼၼ်ႉႁေ သင်ႇပွၼ်ႈသွၼ်ပၼ်ၸႂ် လေႃးၽ တေႃးသ မႃႇၼ မေႃးႁ။ ทีนี้หลวงพ่อก็บอกว่า พ่อเฒ่าแม่เฒ่าทั้งหลายที่มาประพฤติปฏิบัติธรรมในครั้งนี้ เราน่าโชคดีมากมายแล้วที่ได้มาเกิดพบพุทธศาสนา ได้มาศึกษาข้อธรรมคำสอนวิธีประพฤติปฏิบัติวิปัสสนากรรมฐาน มันง่ายกว่าตัวอย่างที่ยกขึ้นมานี้เสียอีก แต่ถ้าหากว่าขนาดที่ง่ายขนาดนี้ ธรรมะต่างๆ พระพุทธเจ้าทรงค้นพบมาด้วยความยากลำบาก นำมามอบให้เราทั้งหลายได้ศึกษาเรียนรู้ง่ายๆ อย่างนี้ แล้วเรายังไม่ลงมือประพฤติปฏิบัติ เพื่อจะทำลายกิเลส อัตตา โลภะ มานะ ทิฏฐิ โทสะต่างๆ ให้หมดสิ้นไป อันนี้ชีวิตของเราที่เกิดมาครั้งนี้ก็จะแย่กว่าหมาป่าตัวที่ยกตัวอย่างขึ้นมากล่าวนั้นเสียอีก ความที่เราจะได้มาทำลายโลภะ มานะ ทิฏฐิ โทสะต่างๆ เหล่านี้ให้หมดไปนั้น เราจะต้องทำอย่างไรเล่า อันนี้เราก็ได้ฟังเทศน์ฟังธรรมมาตั้งหลายวันแล้วเนาะ ก็คือการมาประพฤติปฏิบัติธรรมตามคำสั่งสอนที่พระพุทธเจ้าได้ทรงค้นพบขึ้นมานั่นแหละ อันนี้ก็ถ้าหากว่าเรายังไม่ประพฤติปฏิบัติ ไม่ลงมือทำนะ มีความง่ายมากขนาดนี้แล้วยังไม่ลงมือทำ ไม่พาตนให้พ้นจากอำนาจของโลภะ โทสะ โมหะ มันก็ย่อมจะต่ำต้อยน้อยค่า ไม่คุ้มกับค่าที่เกิดมาเป็นคน ပေႃးငႃႈ ธรรมบรรยายเป็นการปิดการอบรมในวันนี้ ก็ขอยุติลงเพียงเท่านี้ တေส่งเมตตาก่อนค่ะ ไปกันต่อครับ หลวงพ่อจะนำแผ่เมตตาเนาะ ส่งเมตตา Buddhaṃ pūjemi. Buddhaṃ pūjemi. Dhammaṃ pūjemi. Dhammaṃ pūjemi. Saṅghaṃ pūjemi. Saṅghaṃ pūjemi. Namo tassa tassa bhagavato bhagavato ရဟတေႃး ဢရဟတေႃး ဢၼတ်ႉတဝႃႇတိၼေႃး ဢၼတ်ႉတဝႃႇတိၼေႃး ၵေႃးတမေႃး ၵေႃးတမေႃး သမၼသ်သ သမၼသ်သ ၼမေႃးတသ်သ ၼမေႃးတသ်သ ၽၵဝတေႃး ၽၵဝတေႃး ဢရဟတေႃး ဢရဟတေႃး ဢၼတ်ႉတဝႃႇတိၼေႃး ဢၼတ်ႉတဝႃႇတိၼေႃး ၵေႃးတမေႃး ၵေႃးတမေႃး သမၼသ်သ သမၼသ်သ ၼမေႃးတသ်သ ၼမေႃးတသ်သ ၽၵဝတေႃး ၽၵဝတေႃး ဢရဟတေႃး ဢရဟတေႃး ဢၼတ်ႉတဝႃႇတိၼေႃး ဢၼတ်ႉတဝႃႇတိၼေႃး ၵေႃးတမေႃး ၵေႃးတမေႃး သမၼသ်သ သမၼသ်သ ဢိတင် ဢိတင် ပုၺ်ႇၺၽႃႇၵံ ပုၺ်ႇၺၽႃႇၵံ ၼိပ်ႉပႃႇၼ ၼိပ်ႉပႃႇၼ ပၸ်ႉၸယေႃး ပၸ်ႉၸယေႃး ႁေႃးတု ႁေႃးတု မမ မမ ပုၺ်ႇၺၽႃႇၵံ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သပ်ႉပေႇ သတ်ႉတႃႇ သပ်ႉပေႇ ပႃႇၼႃႇ သပ်ႉပေႇ ပႃႇၼႃႇ သပ်ႉပေႇ ၽူႇတႃႇ သပ်ႉပေႇ ၽူႇတႃႇ သပ်ႉပေႇ ပုၵ်ႉၵလႃႇ သပ်ႉပေႇ ပုၵ်ႉၵလႃႇ သပ်ႉပေႇ ဢတ်ႉတၽဝပရိယႃႇပႃႇၼႃႇ သပ်ႉပေႇ ဢတ်ႉတပရိယႃႇပႃႇၼႃႇ သပ်ႉပႃႇ ဢိၼ်ႇတရိယေႃး သပ်ႉပႃႇ ဢိၼ်ႇတရိယေႃး သပ်ႉပေႇ ပုရိသႃႇ သပ်ႉပေႇ ပုရိသႃႇ သပ်ႉပေႇ ဢရိယႃႇ သပ်ႉပေႇ ဢရိယႃႇ သပ်ႉပေႇ ဢၼရိယႃႇ သပ်ႉပေႇ ဢၼရိယႃႇ သပ်ႉပေႇ တေဝႃႇ သပ်ႉပေႇ တေဝႃႇ သပ်ႉပေႇ ဝိၼိပႃႇတိၵႃႇ သပ်ႉပေႇ ဝိၼိပႃႇတိၵႃႇ ဢဝေႇရႃႇ ႁူၼ်ႇတု ဢဝေႇရႃႇ ႁူၼ်ႇတု ဢပျႃႇပၸႃႇ ႁူၼ်ႇတု ဢပျႃႇပၸႃႇ ႁူၼ်ႇတု ဢၼိၵ်ႉၶႃႇ ႁူၼ်ႇတု ဢၼိၵ်ႉၶႃႇ ႁူၼ်ႇတု သုၶီႇ ဢတ်ႉတႃႇၼင်ႇ သုၶီႇ ဢတ်ႉတႃႇၼင်ႇ ပရိႁရၼ်ႇတု ပရိႁရၼ်ႇတု သုၶမုၸ်ႉၸၼ်ႇတု သုၶမုၸ်ႉၸၼ်ႇတု ယထႃႇရထ ယထႃႇရထ သမ်ႇပတိတေႃး သမ်ႇပတိတေႃး မႃႇဝိၵတ်ႉၸၼ်ႇတု မႃႇဝိၵတ်ႉၸၼ်ႇတု ၵမ်ႇမသၵႃႇ ၵမ်ႇမသၵႃႇ။ ၵမ်းၼႆႉ ႁဝ်းတေၵၼ်တေႃႇ ၵေႃႉၶုၼ်ႁၼ်ၼေႃႈ ၸဝ်ႈသမႃး ၸဝ်ႈၶေႃၶမႃႇလူင်ၶေႃႈ ၵေႃႈဢဝ်ပၢၼ်ႇဢၼ်လဵဝ် ယွင်ႈယူႇၵၼ်ၼၼ်ႉၼႃႇ ယူႇၵၼ်ၼၼ်ႉ ယွၼ်းဢဝ်ပၢၼ်ႇသင်ႇၶႃႇရႁၢၼ်းၼၼ်ႉၼႃႇ။ ဢႃႇၸႃႇရိယေႇ ပမႃႇထေႇၼ ထဝႃႇရတ်ႉတယေႇၼ ၵတင်ႇ သပ်ႉပင်ႇ ဢပရႃႇထင်ႇ ၶမႃႇထုၼေႃး ၽၼ်ႇတေႇ။ ข้าแด่หลวงพ่อที ผู้เป็นอาจารย์ พวกข้าพเจ้าทั้งหลาย ได้มาฝึกหัด ปฏิบัติวิปัสสนากรรมฐาน กับหลวงพ่อ เกรงว่าจะได้ประมาทพลาดพลั้ง ล่วงเกิน หลวงพ่อผู้เป็นอาจารย์ ด้วยกาย ด้วยวาจา ด้วยใจ ประการใดประการหนึ่งก็ดี ขอหลวงพ่อผู้เป็นอาจารย์ ได้โปรดยกโทษ เป็นอโหสิกรรม แก่พวกข้าพเจ้าทั้งหลาย อย่าให้เป็นเวรเป็นภัย อย่าให้เป็นอันตราย กั้นขวาง ทางสู่มรรคผลนิพพาน ของพวกข้าพเจ้าทั้งหลาย ด้วยเทอญ มากราบ ဢဝ်ၼၼ်ႉၸွမ်း ယွတ်ႈ သႃႇရဝတ်ႉ ဢဝ်ယွတ်ႈမႃးထၢမ် ၶႃႈ ၶႃႈ။ ၵႃႇယပႃႇၼႃႇမ ဝၸီႇပႃႇၼႃႇမ မၼေႃးပႃႇၼႃႇမ ၵႃႇလဝေႃး ၸ ၼိဝႃႇတေႃး ၸ ပူႇၸႃႇ ၸ ပူႇၸၼီႇယႃႇၼံ ဢိတံ မင်ႇၵလမုတ်ႉတမံ ၸွမ်းၵႂၢမ်းယမ်မင်ႇၵလႃႇ ပႃႇလိၸဝ်ႈႁေႃးဢွၵ်ႇမွၵ်ႇလၢတ်ႈမႃးၼင်ႇၼႆ ၼႂ်းတဵၼ်းထုၵ်ႇတီႈလႆႈဝႆႈလူႇပူႇၸေႃႇမူႇၸႃႇ ထိုၵ်ႇဢၢပ်ႇၼႂ်း ပုတ်ႉထရတၼ ထမ်ႇမရတၼ သင်ႇၶရတၼ ရတၼၸဝ်ႈသၢမ်ပိူင် သမ်ႇမႃႇဢေႇလိ ၶူးဝႃးဢႃႇၸၢၼ်ႇ သြႃႇသမႃး လႆႈမႃးၶုၼ်ႁေႃယူႇ သီႇၽူႈသီႇၵတေႃး ၼမေႃးဝၼ်းဝႆႈၼႆႉ ၸိုင်ၵူၼ်းလႆႈၽိတ်း ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၵုသူဝ်ႇ ၶိူင်ႈမိူၵ်ႈ ဢမ်ႇၸႅတ်ႈဢမ်ႇၸၢင်ႇ တြႃးတင်းသဵင်ႈတင်းလူင်ၸိူဝ်းၼၼ်ႉ ထႅင်ႈဝၼ်းလႆႈၽိတ်းပိူင်ႈမႃးသေယဝ်ႉ ပဵၼ်ဢၼ်တေႁဵတ်းၵၢၼ်တၢင်းၵႃႇမၽူဝ်ႇၼိပ်ႉပၢၼ်ႇ ၵတ်းယဵၼ်ၼႂ်းၶိင်ႇၼႆႉ ယၢမ်းၼႆႉၵေႃႈ ပဵၼ်ၶူးဝႃးဢႃႇၸၢၼ်ႇ သြႃႇသမႃး ပုတ်းပိုတ်ႇၶႃႈၽၢင်ၶၢင်းပၺ်ႇၺႃႇ ပဵၼ်ဢၼ်တရၢႆးမၢၵ်ႈ ဢၼ်တရၢႆးၽူဝ်ႇ ႁဵတ်းတပ်ႉလူင်းဝႆႉတၢင်းၵႃႇၼိပ်ႉပၢၼ်ႇ ၵတ်းယဵၼ်သေၵမ်း ၵူႈၵေႃႉၵူႈၵူၼ်း တေႃႇၶိင်ႇၼႆႉ ယၢမ်းၼႆႉၵေႃႈ ႁႂ်ႈလႆႈႁဵတ်းသၢင်ႈႁၢင်ႈပွင်ၵၢၼ်လီၵၢၼ်မျၢတ်ႈ ၵၢၼ်ၽြႃးလွင်းႁဝ်းလႄႈ လႄႈသင် ရႁၼ်းတႃႇလွင်းသူႇၵွင်းၶဝ် လႄႈ ရႁၼ်းတႃႇၼၢင်းယိင်းလွင်းသူႇၵွင်းၶဝ်ၸဝ်ႈၼၼ်ႉ လႄႈသင် ႁဵတ်းဢၢပ်ႇၵျၢင်ႉဢၢပ်ႇၵမ် ဢၢပ်ႇၼႂ်းၵၢၼ်လီၵၢၼ်မျၢတ်ႈ ဢၼ်ၸၢင်ႈႁွတ်ႈထိုင်မၵ်ႉၽူဝ်ႇၼိပ်ႉပၢၼ်ႇ ၵတ်းယဵၼ်သမ်ႉ ဝိပသ်သၼႃႇ ၽႃႇဝၼႃႇ ၵမ်ႇမထၢၼ်းတြႃးၼၼ်ႉ လႄႈ ႁဵတ်းၵႃႇၵျၢင်ႉၵႃႇၵမ်ၵႃႇၶၼ် ၶၼ်ၽႂ်ၽႂ် ၵူႈၵေႃႉၵူႈၵူၼ်းသေယဝ်ႉ ၵမ်းလိုၼ်းသုတ်းမႃး လႆႈႁူပ်ႉႁၼ်သိတ်ႉၸႃႇသီႇပႃးသေယဝ်ႉ ႁႂ်ႈႁပ်ႉဢဝ်တြႃးလီတြႃးမျၢတ်ႈ ႁပ်ႉပူၺ်ႇတုင်းၶၢမ်ႇၸၢမ်ႇၸႃႇ ဢၼုပႃႇတိသၼိပ်ႉပၢၼ်ႇတြႃးမျၢတ်ႈ ၵတ်းယဵၼ်တိၼ်ၽြႃးရႁၼ်းတႃႇပိစိၵပုတ်ႉထၶဝ်ၸဝ်ႈ ၶဝ်ႈၶၢမ်ႇၸၢမ်ႇၸႃႇ မူၼ်းယူႇပျေႃႇယႃႇထႃႇၼ တၼ်းႁဵင်းၼၼ်ႉသေၵမ်း ၵူႈၵေႃႉၵူႈၵူၼ်းလူၺ်ႈတႃႉ။ သႃႇထု သႃႇထု။ ယဝ်ႉၶႃႈ ပၢင်တြႃး ပၢတ်ႈထူၼ်ႈထီႉ 44 ဢေႃႈ ပဵၼ်လုၼ်ႈ 44 ယဝ်ႉ။ ၵမ်းၵေႃႈ ပႂ်ႉၵမ်းႁႃႉ ၵေႃႈမႄႈၶႃၶဝ်ႁဵတ်းၽၵ်းယဝ်ႉ တေႁႂ်ႈၸီႉၸေႇဢေႃႈ တၢင်းသင်ႇၶႃႇရႁၢၼ်း ၽၵ်ႉၽွၼ်ႇၵမ်း။ ပီႈၼွင်ႉႁဝ်းတႄႉ ၸွႆႈၵၼ်ၵဵပ်းၵၼ်ထဵဝ်ႈၶႃႈၼေႃႈ။ ႁဝ်းဢဝ်ၵွပ်ႉၼႆႉ လူင်းမိူဝ်းသႂ်ႇၶိုၼ်းၼေႃႈ။